ပီပုတ်ႉထသႃႇသၼႃႇ 2569 ဝႃႇ၊ ပီၸုလသၵ်ႉၵရႃႇၸႃႇ ပီလပ်းသႂ်ႇ ၸုလသၵ်ႉၵရႃႇၸႃႇ ဝႃႈလႆႈ 1387 တူဝ်၊ လိူၼ် 10 လပ်း ပီၶရိတ်ႉ ဝၼ်းထီႉ 23 လိူၼ်ဢေႃးၵၢတ်ႉ ပီ 2025။ ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ၵိူင်ဝၢၼ်ႈလူမ်း လွႆသထူင် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ဢၼ်ၼႆႉ ႁဝ်းၵေႃႈတေလႆႈမႃးသပ်းလႅင်းဝၼ်းယၢႆး လၢႆးၵျၢင်ႉတိုဝ်းၵမ် ဝိပတ်ႉသၼႃႇ ၽႃႇဝၼႃႇၼၼ်ႉ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ပေႃးယဝ်ႉၼႆၵေႃႈ ႁႂ်ႈဢဝ်မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႈပူၼ်ႉၼႃႇ၊ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးယဝ်ႉ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ၊ ယဝ်ႉၵေႃႈ ဢဝ်ဢိတ်းဢိတ်း လူဝ်ႇႁဵတ်းၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶၢတ်ႈၸႂ်တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းယင်းဢမ်ႇပႆႇႁၼ်ၸဵပ်း ယင်းဢမ်ႇပႆႇႁၼ်တုၵ်ႉၶတိူဝ်ႈ ဢမ်ႇပႆႇပွင်ႇၸႅင်ႈလႅင်းၸႂ်ၼႂ်းဢၼတ်ႉတတိူဝ်ႈၼၼ်ႉၵေႃႈ ႁႂ်ႈႁဝ်းတူၺ်းတီႈလူမ်းႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း။ ႁၢႆၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈႁၢႆၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈႁၢႆၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးဝႃႈမၼ်းၶဝ်ႈယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးမၼ်းဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉၸဵၼ်းၸႃးဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆ ဝႃႈလႆႈပဵၼ်ဢၼတ်ႉတ။ တီႈတႄႉ ဢၼ်ႁႂ်ႈႁဝ်းတူၺ်းသေၼၼ်ႉၼၼ်ႉ ၶႂ်ႈႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ႁဝ်းၼႆႉ ဢမ်ႇမီးဢၼ်လႂ်ႁေ ဢၼ်ၼႆႉၸိူဝ်းလွင်ႈ တီႈဝႃႈပဵၼ်ၶွင်ႁဝ်း တီႈဝႃႈမီးႁဝ်းပဵၼ်ႁဝ်းတႄႉၼႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၵေႃႈ ဢႃႇယုဢသၢၵ်ႈႁဝ်းၼႆႉၵေႃႈၼမ်မႃး။ ဢသၢၵ်ႈႁဝ်းၼမ်မႃးၼႆႉ မၼ်းဢမ်ႇၸႂ်ႈဝႃႈတေၼုမ်ႇမႃး၊ ပေႃးဢသၢၵ်ႈဢႃႇယုႁဝ်းၼမ်မႃးၼႆႉၵေႃႈ မၼ်းၵေႃႈထဝ်ႈမႃးၸွမ်း။ ပေႃးဢႃႇယုမၼ်းၼမ်သမ်ႉၼုမ်ႇတႄႉၵေႃႈလီယူႇ၊ မၼ်းသမ်ႉဢမ်ႇပဵၼ်ၸိူင်ႉၼၼ်ၼေႃႈ။ ပေႃးဢႃႇယုဢသၢၵ်ႈႁဝ်းၼမ်မႃး တၢင်းထဝ်ႈၵေႃႈမႃးၸွမ်း။ ဢမ်ႇၸႂ်ႈဝႃႈ တၢင်းထဝ်ႈမၼ်းမႃးၸွမ်းၼႆ ယေႃးၵႃႇမၼ်းတေထဝ်ႈၸွမ်းၼႆ တေတၢႆၸွမ်းၵေႃႈ ဢမ်ႇၸႂ်ႈ။ ပေႃးႁဝ်းထဝ်ႈႁဝ်းၵႄႇမႃးၼႆၵေႃႈ ယေႃးၵႃႇႁဝ်းၵေႃႈၼမ်မႃးၸွမ်း။ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ မၼ်းတေလွင်ႈၼၼ်ႉၼႃႇ မိူၼ်ၼင်ႇလိူၼ်လွင်ႈ မိူၼ်မိူဝ်ႈၼႆႉ ဢဝ်တင်ႈတႄႇလွင်ႈ 1 ၶမ်ႈ တေႃႇထိုင်ပေႃးလိူၼ်လပ်း။ တူဝ်ႁဝ်းၼႆႉၵေႃႈ မိူၼ်ၸိူင်ႉၼၼ်ၼႃႇ၊ မၼ်းၵိူင်း မၼ်းလွင်ႈယူႇၵူႈမိူဝ်ႈၵူႈဝၼ်းၼႃႇ။ ၵွပ်ႈပိူဝ်ႈၼၼ် ၼႆ ၼင်ႇႁိုဝ်ႁဝ်းပေႃးတေႁူႉႁၼ် ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၶွင်ႁဝ်းၼႆႉ မၼ်းဢမ်ႇမီးဢၼ်လႂ် တီႈဢၼ်ဝႃႈပဵၼ်ၶွင်ႁဝ်း မီးႁဝ်းတႄႉ။ မိူၼ်ဢၼ်ႁဝ်းၵႆႉလႆႈယိၼ်း ၼႂ်းထမ်ႇမသဵတ်ႈၸႃႇၼၼ်ႉ ၼႂ်းထမ်ႇမၸၵ်ႉၼၼ်ႉ တီႈႁဝ်းၵေႃႈ ၵႆႉႁေႃးၵႆႉလွတ်ႈၵၼ် ပေႃးထိုင်ဝၼ်းသိၼ်ဝၼ်းထမ်းမႃး တီႈၽြႃးပုတ်ႉထၸဝ်ႈႁဝ်း လႆႈတေႇသၼႃႇဝႆႉ မိူဝ်ႈလိူၼ် 9 ၶိုၼ်ႈ 15 ၶမ်ႈၼၼ်ႉ မိူဝ်ႈဝၼ်းၶဝ်ႈဝႃႇၼၼ်ႉ ႁေႃးၵပ်းၵၢႆႇလူၺ်ႈလွင်ႈ ထမ်ႇမၸၵ်ႉၼၼ်ႉ ထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵၢၼ်တီႈဢၼ်ႁဝ်းၵိူတ်ႇမႃးၼၼ်ႉၼႆႉ ၸႃႇတိ ဢၼ်ဝႃႈၼၼ်ႉ ၸႃႇတိတုၵ်ႉၶႃႇ ႁဝ်းၵေႃႈ ၵႆႉလႆႈယိၼ်းလႆႈႁေႃးလႆႈလွတ်ႈယူႇဢႃႈ။ ပေႃးႁဝ်းဢမ်ႇလႆႈယိၼ်းလႆႈႁေႃးလႆႈလွတ်ႈၼႆၵေႃႈ ပေႃးႁဝ်းၵႂႃႇၼွၼ်းဝတ်ႉၼွၼ်းဝႃး ပေႃးဝၼ်းသိၼ်ဝၼ်းထမ်းမႃးၼႆ ပေႃးလိူၼ်လပ်းလိူၼ်မူၼ်းႁႃႉ 8 ၶမ်ႈ ၶိုၼ်ႈ 8 ၶမ်ႈ လွင်ႈ 8 ၶမ်ႈမႃးၼႆၵေႃႈ ပဵၼ်ပေႃႈသိၼ်မႄႈသိၼ်ႁႃႉ ဢမ်ႇၸႂ်ႈၵေႃႈ ပဵၼ်ၸဝ်ႈတူႉၸဝ်ႈၽႃႉၶဝ်ၼႆၵေႃႈ ပိူၼ်ႈတိုၼ်းတေလႆႈႁေႃး တိုၼ်းတေလႆႈလွတ်ႈ တိုၼ်းတေလႆႈသုတ်ႇဢႃႈ ၼႂ်းထမ်ႇမၸၵ်ႉၼၼ်ႉ။ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ။ ၸႃႇတိတုၵ်ႉၶ ဝႃႈၼၼ်ႉ တင်ႈတႄႇႁဝ်းၵိူတ်ႇမႃး တႄႇပတိသၼ်ႇထိ ၼႂ်းတွင်ႉမႄႈႁဝ်းၼႆႉ ၶၢဝ်းတၢင်း 9 လိူၼ် 10 လိူၼ်ၼႆႉ ၼၼ်ႉၼႃႇ ပဵၼ်တုၵ်ႉၶ။ တုၵ်ႉၶ ဢမ်ႇတုၵ်ႉၶၼႆႉၵေႃႈ ၸဵၼ်ႇၸႃးဝူၼ်ႉတူၺ်းလီလီ။ တီႈႁဝ်းယူႇၼႂ်းတွင်ႉမႄႈႁဝ်းၼၼ်ႉ ၵူၼ်းဢၼ်ဝႅၵ်ႇဢၼ်ႁႃမၼ်းၵေႃႈ ၶႅၼ်းႁႃတီႈဝႃႈမၼ်းဢမ်ႇမီး မၼ်းတေတုၵ်ႉၶမွၵ်ႈၵႃႈႁိုဝ်။ ဢၼ်ၼၼ်ႉဝႃႈ ၸႃႇတိတုၵ်ႉၶၼႃႇ။ ၸရႃႇတုၵ်ႉၶၼႆႉ ပေႃးထဝ်ႈပေႃးၵႄႇမႃးၼႆႉၵေႃႈ ပဵၼ်တုၵ်ႉၶဝႃႈ။ ဢမ်ႇၸႂ်ႈဝႃႈ ပႂ်ႉႁႂ်ႈမိူဝ်ႈဢႃႇယုဢသၢၵ်ႈႁဝ်း 60 70 မႃးၼႆႉ ၵွႆးဝႃႈၵႄႇ ဢမ်ႇၸႂ်ႈ။ ၵိူတ်ႇမႃးဝၼ်းၼိုင်ႈယဝ်ႉၵေႃႈၵႄႇ ထဝ်ႈလိူဝ်ဢၼ်ၵူၼ်းယူႇၼႂ်းတွင်ႉ။ ၵိူတ်ႇမႃးဝၼ်းၵေႃႈထဝ်ႈဝၼ်းၼႃႇ၊ ၵိူတ်ႇမႃး 10 ဝၼ်းၵေႃႈထဝ်ႈ 10 ဝၼ်းၼႃႇ၊ ၵိူတ်ႇမႃး 1 လိူၼ်ၵေႃႈထဝ်ႈ 1 လိူၼ်ၼႃႇ၊ ၵိူတ်ႇမႃး 2 လိူၼ် 3 လိူၼ် 5-6 လိူၼ်ၼႆႉၵေႃႈ ထဝ်ႈမိူၼ်ၼင်ႇ 5-6 လိူၼ်၊ ၵိူတ်ႇမႃး 1 ပီၵေႃႈထဝ်ႈ 1 ပီ။ ၵွပ်ႈပိူဝ်ႈသင်ၼႆ မၼ်းပဵၼ်တုၵ်ႉၶ ပဵၼ်လုၵ်ႈဢွၼ်ႇၼေႃႈ မၼ်းဢမ်ႇၸၢင်ႈၽိုၼ်ႉၸၢင်ႈၶွမ်ႇတူဝ်လူး မိူဝ်ႈမၼ်းၵိူတ်ႇမႂ်ႇမႂ်ႇၼႆႉ လိူဝ်သေၼွၼ်းတၢၵ်ႇမၢႆဝႆႉၵူၺ်းၼႃႇ။ ပေႃးဝႃႈမၼ်းတွင်ႉမႂ်ႇ ၶယၢၵ်ႈၼူမ်းမႃး မၼ်းၸင်ႇတေႁႆႈ။ ပေႃးမၼ်းၵိၼ်ယဝ်ႉ ပေႃးမၼ်းဢိမ်ႇယဝ်ႉ ပေႃးမၼ်းၼွၼ်းၵမ်းၼိုင်ႈ ပေႃးမၼ်းယဵဝ်ႈ မၼ်းၶီႇမႃးၼႆၵေႃႈ ၵွပ်ႈပိူဝ်ႈမၼ်းဢမ်ႇၸၢင်ႈၸဵတ်ႉႁင်းၵူၺ်းၼေႃႈ မၼ်းယူႇယၢပ်ႇ။ တွၼ်ႈႁဝ်းမႃးၼင်ႈၼႆႉ ယင်းပႆႇဝႃႈၼင်ႈၼိူဝ်ၶီႇၼိူဝ်ယဵဝ်ႈတိူဝ်ႉ၊ ႁဝ်းၼင်ႈၼိူဝ်ၽႃႇၵွပ်ႇ တီႈဢၼ်မၼ်းၼူၼ်းၼူၼ်းယူႇၼႆႉ ႁဝ်းၵေႃႈယင်းၸဵပ်းယူႇ။ ဢၼ်ပဵၼ်လုၵ်ႈဢွၼ်ႇၼႆႉ မၼ်းၼင်ႈၼႆလႄႈ ၸႄႈၶီႇၸႄႈယဵဝ်ႈ တႄႉၵေႃႈ ၶႅၼ်းႁႃတီႈဝႃႈမၼ်းမီး မၼ်းတေၸဵပ်း တေသႅပ်ႇ တေႁွၼ်ႉ ပေႃးၵႃႈႁိုဝ်ၼႃႇ ပဵၼ်လုၵ်ႈဢွၼ်ႇ။ လိူဝ်သေဝႃႈ သဵင်ဢွၵ်ႇမႃးၼႃႇ ႁဝ်းၸင်ႇတေႁူႉဝႃႈ ဢေႃႈ မၼ်းပဵၼ်သင်ၼႆ ၵူၼ်ႇမၼ်းယမ်းဝႆႉလူးၼႆၼႃႇ ဢေႃႈ မၼ်းၶီႇ မၼ်းယဵဝ်ႈ ႁဝ်းတေလႆႈပတ်း လႆႈၽဵဝ်ႈ လႆႈသုၵ်ႈ လႆႈၸဵတ်ႉပၼ်မၼ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ တုၵ်ႉၶ မိူၼ်ၼင်ႇပဵၼ်လုၵ်ႈဢွၼ်ႇၼၼ်ႉၼႃႇ။ ၵမ်းၼႆႉၵေႃႈ ၽိုၵ်းၶွမ်ႇထႅင်ႈ ၵႃႈၸူဝ်ႈတီႈၶွမ်ႇလႆႈၵေႃႈ မၼ်းၸႂ်ႈၵိုင်ႈၵၢင်ႈလႄႈ မၼ်းတေၶွမ်ႇလႆႈၵမ်းလဵဝ်ဝၼ်းလဵဝ်ယူႇ မၼ်းၸႂ်ႉၶၢဝ်းယၢမ်းပဵၼ်လၢႆဝၼ်းလၢႆလိူၼ်။ ပေႃးဝႃႈမၼ်းၶွမ်ႇယဝ်ႉ သမ်ႉလႆႈၽိုၵ်းၵၢၼ်းထႅင်ႈ ၼင်ႇႁိုဝ်ပေႃးတေၵၢၼ်းႁႂ်ႈမၼ်းမႅၼ်ႈၼၼ်ႉ။ ပေႃးၽိုၵ်းၵၢၼ်းယဝ်ႉၼႆ သမ်ႉၽိုၵ်းယၢင်ႈထႅင်ႈ ၵႃႈၸူဝ်ႈမၼ်းတေယၢင်ႈလႆႈၼႆၵေႃႈ မၼ်းၸႂ်ႈဝႃႈ ဝၼ်းသွင်ဝၼ်း မၼ်းတေယၢင်ႈလႆႈၼေႃႈ၊ မၼ်းၵေႃႈၸႂ်ႉဝေးလႃးၶၢဝ်းယၢမ်းပဵၼ်လိူၼ်ၼင်ႇၵဝ်ႇ။ ၵမ်းၼႆႉ ပေႃးမၼ်းယႂ်ႇမႃးယဝ်ႉၼႆ သမ်ႉတေလႆႈသင်ႇလႆႈသွၼ် လႆႈႁႂ်ႈမၼ်းၽိုၵ်းဢူႈၽိုၵ်းလၢတ်ႈၽိုၵ်းၸႃထႅင်ႈ ၼင်ႇႁိုဝ်ပေႃးတေႁူႉၸၵ်းပေႃႈဝႃႈ မႄႈဝႃႈ ပီႈဝႃႈ ၼွင်ႉဝႃႈ ၸိူင်ႉၼႆ ႁဝ်းၵေႃႈလႆႈသွၼ်ထႅင်ႈ။ ၵမ်းၼႆႉ ပေႃးထိုင်မိူဝ်ႈယႂ်ႇမႃးယဝ်ႉ မေႃဢုပ်ႇမေႃလၢတ်ႈမေႃၸႃမႃးယဝ်ႉၼႆၵေႃႈ သမ်ႉလူဝ်ႇႁဵၼ်းလိၵ်ႈႁဵၼ်းလၢႆး လူဝ်ႇၵႂႃႇသူင်ႇႁဵၼ်းလိၵ်ႈႁဵၼ်းလၢႆး ၸႂ်ႉၶၢဝ်းယၢမ်း ပဵၼ်သိပ်းသိပ်းပီပၢႆပုၼ်ႉၼႃႇ ၵႃႈၸူဝ်ႈမၼ်းတေယဝ်ႉလိၵ်ႈၼၼ်ႉၵေႃႈ ၶွင်မၼ်းဢမ်ႇၸႂ်ႈၶွင်ငၢႆႈငၢႆႈ။ ၵမ်းၼႆႉ ပေႃးထိုင်ယဝ်ႉမႃးယဝ်ႉၼႆ ပေႃးဢႃႇယု 20 လိူဝ် 20 လိူဝ်မႃးယဝ်ႉၼႆၵေႃႈ 10 လိူဝ်မႃးၼႃႇ 20 လိူဝ်မႃးၼႃႇ 30 ၼႃႇ ၸိူင်ႉၼႆ ၵေႃႈလူဝ်ႇတႄႇၼႃႈႁေႃတေႃႇႁိူၼ်း လူဝ်ႇဢဝ်ၽူဝ်ဢဝ်မေး။ တွၼ်ႈၼင်ႇပဵၼ်ဝၢဝ်ႇပဵၼ်သၢဝ်ၼႆၵေႃႈ ယင်းတုၵ်ႉၶမိူၼ်ဝၢဝ်ႇမိူၼ်သၢဝ်ၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ ႁဝ်းသမ်ႉတေၸိူၵ်ႈၵေႃႉၼိုင်ႈ ပေႃႈမႄႈႁဝ်းသမ်ႉတေၸိူၵ်ႈၵေႃႉၼိုင်ႈဝႃႈ ဢၼ်ပေႃႈမႄႈၸိူၵ်ႈ လုၵ်ႈသမ်ႉၸိူၵ်ႈၼၼ်ႉၼႃႇ၊ ဢၼ်လုၵ်ႈၸိူၵ်ႈ ပေႃႈမႄႈသမ်ႉၸိူၵ်ႈၼႆ ဢၼ်ၼႆႉၵေႃႈပဵၼ်တုၵ်ႉၶၼင်ႇၵဝ်ႇ။ ၵူၺ်းၵႃႈ ပေႃႈမႄႈတႄႉၵေႃႈ လိူၵ်ႈႁိုဝ်လီလီၵူၺ်းၼင်ႇၵဝ်ႇ။ ၼင်ႇႁိုဝ်တႄႉ ၶဝ်တေပေႉတူဝ်ပေႉၶိင်းၼင်ႇၵဝ်ႇ လိူၵ်ႈဢၼ်လီပၼ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပဵၼ်ၸိူင်ႉၼၼ်သေတႃႉၼႆၵေႃႈ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃး မီးလုၵ်ႈမီးလၢၼ်မႃးၼႆၵေႃႈ မၼ်းဢမ်ႇၸႂ်ႈပဵၼ်ၵေႃႉလဵဝ်လူး။ ႁဝ်းဝႃႈ ပေႃးၵႂႃႇပဵၼ်ပႂ်ႉပိူၼ်ႈ ပဵၼ်ၶိူၺ်ပိူၼ်ႈသေၼႆ ပေႃးႁဝ်းၶၢၼ်ႉ ႁဝ်းၶီႈၶၢၼ်ႉလုၵ်ႈၵေႃႈ ပိူၼ်ႈၵေႃႈၸင်းႁဝ်း။ ပေႃးႁဝ်းၵႂႃႇပဵၼ်ပႂ်ႉပဵၼ်ၶိူၺ်ပိူၼ်ႈသေၼႆ မၼ်းဢမ်ႇၸႂ်ႈၵေႃႉလဵဝ်လူး။ လႆႈတႄႇၼႃႈႁေႃတေႃႇႁိူၼ်း မီးလုၵ်ႈမီးလၢင်းမႃးယဝ်ႉၵေႃႈ လေႃးၽ လူဝ်ႇႁဵတ်ႇ လူဝ်ႇႁႃငိုၼ်းႁႃၶမ်း ၼင်ႇႁိုဝ်တေလႆႈငိုၼ်းလႆႈၶမ်းမႃးၼၼ်ႉ ၵွပ်ႈပိူဝ်ႈႁဝ်းမီးလုၵ်ႈမီးလၢၼ်ၼႆႉ ႁဝ်းမီးပုၼ်ႈၽွၼ်းယႂ်ႇဢၼ်ၼၼ်ႉ။ မီးလုၵ်ႈမီးလၢၼ်မႃး တႄႇၼႃႈႁေႃတေႃႇႁိူၼ်းမႃးၵေႃႈ ပဵၼ်တုၵ်ႉၶ။ ၵမ်းၼႆႉ ထိုင်တီႈဢႃႇယုဢသၢၵ်ႈႁဝ်းယႂ်ႇမႃး ထဝ်ႈမႃး မိူၼ်ၼင်ႇႁဝ်းပဵၼ်ယူႇမိူဝ်ႈလဵဝ်ၼႆႉ 50 60 လိူဝ်လိူဝ်မႃးလူး ဢၼ်ႁဝ်းမႃးၼင်ႈတြႃးၵၼ်ၼႆႉ 40 ၶိုၼ်ႈတၢင်းၼိူဝ်ဢဝ်ၼႃႇ 30 ၶိုၼ်ႈတၢင်းၼိူဝ်ၼႃႇ 30 40 50 60 ပၢႆၼမ်ဢဝ်လူး။ မီးႁူၵေႃႈၼူၵ်ႇမႃးၼႃႇ ၵမ်းၼႆႉ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢပ်ႇ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ဢၼ်ၼႆႉႁွင်ႉဝႃႈ ၸရႃႇတုၵ်ႉၶၼႆႉ။ တင်ႈတႄႇႁဝ်းၵိူတ်ႇဝၼ်းၼိုင်ႈ တေႃႇထိုင်ဢသၢၵ်ႈႁဝ်းၵႄႇမႃးၼႆႉ ပိူၼ်ႈႁွင်ႉၸရႃႇဝႃႈ။ ဝၼ်းၼိုင်ႈတေႃႇထိုင် 10 ဝၼ်း 10 ဝၼ်းထိုင် 10 လိူၼ် 10 လိူၼ်ထိုင် 10 ပီ 10 ပီထိုင် 40 50 60 70 ၼၼ်ႉၵေႃႈ ပိူၼ်ႈႁွင်ႉၸရႃႇသဵင်ႈသဵင်ႈ ႁွင်ႉဝႃႈၵူၼ်းထဝ်ႈသဵင်ႈသဵင်ႈဢႃႈ။ ပျႃႇထိပိတုၵ်ႉၶၼႆႉ ဢၼ်ႁဝ်းပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼၼ်ႉ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်ႁဝ်းဢႃႈ။ ယေႃးၵႃႇၼႆႉ မၼ်းလုၵ်ႉတီႈၸႂ်မႃးဢွၼ်တၢင်း။ ပိူၼ်ႈႁွင်ႉဝႃႈ ယေႃးၵႃႇၸႂ်ၼႆႉ မၼ်းမီး 32၊ ယေႃးၵႃႇသူပ်းၼႆႉ မၼ်းမီး 32၊ ယေႃးၵႃႇတူဝ်ႁဝ်းၼႆႉ မၼ်းမီး 32။ တႄႉ ပိူၼ်ႈႁွင်ႉ မၼေႃးယေႃးၵႃႇ ဝၸီႇယေႃးၵႃႇ ၵႃႇယယေႃးၵႃႇ။ ၵွပ်ႈပိူဝ်ႈၸႂ်ႁဝ်းၶႂ်ႈၵိၼ် ၸႂ်ႁဝ်းဢမ်ႇလီလႄႈသင် သမ်ႉလႆႈၵိၼ်လႄႈသင် သမ်ႉပေႇၸႂ်ဢဝ်ၼၼ်ႉလႄႈသင် ၸိူင်ႉၼႆ မၼ်းၸင်ႇလႆႈၵိူတ်ႇၶိုၼ်ႈမႃး ယေႃးၵႃႇ 96 မဵဝ်း။ ပေႃးမႃးဝူၼ်ႉတၢင်းၼႃႈတၢင်းလင်ၼႆၵေႃႈ မၼ်းမီးယူႇ 108 ပေႃးမႃးလူမ်ၵၼ်တႄႉတႄႉ ယေႃးၵႃႇတင်းမူတ်းတင်းသဵင်ႈၼႆႉ ၵူၺ်းၵႃႈ ၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ၼႆႉပိူၼ်ႈႁဵတ်းသင်ၼႆၵေႃႈ ပိူၼ်ႈသႂ်ႇယႃႈလီလီဢႃႈ။ ႁဵတ်းၶဝ်ႈၵေႃႈယဝ်ႉ ပိူၼ်ႈပုၵ်ႇၶဝ်ႈ ပုၵ်ႇၽၵ်း ပုၵ်ႇႁဵတ်းႁႆႈ ႁဵတ်းသူၼ် ႁဵတ်းၼႃးၼႆၵေႃႈ ပိူၼ်ႈသႂ်ႇယႃႈလီလီဢႃႈ။ ၼင်ႇႁိုဝ်မၼ်းတေၸဵဝ်းလႆႈၶၢႆဝႆး မၼ်းတေၸဵဝ်းလႆႈယႂ်ႇဝႆး မၼ်းတေမၢၵ်ႈဝႆးၼၼ်ႉၼႆၵေႃႈ ပိူၼ်ႈၵေႃႈသႂ်ႇယႃႈၵၼ်လီလီဢႃႈ။ ဢၼ်ပုၵ်ႇယူဝ်းယူဝ်းထမ်ႇမတႃႇၼႆႉ မၼ်းပေႃးမၢၵ်ႈဢႃႈ။ ၵမ်းမႅင်းၵိၼ် ၵမ်းတႆႇၼိူဝ်ၼိူဝ်ၵိၼ်ၼႆၵေႃႈ ပေႃးဢွၵ်ႇမႃးၵေႃႈ မၼ်းဢမ်ႇလီၼၼ်ႉၼႃႇ။ ယူႇလႆႈ ပိူၼ်ႈၵေႃႈဢဝ်ယႃႈမႃးႁူတ်းသႂ်ႇ ဢဝ်ယႃႈမႃးသႂ်ႇယႂ်ႇ သႂ်ႇၼင်ႇႁိုဝ်မၼ်းတေၸဵဝ်းမၢၵ်ႈၸဵဝ်းယႂ်ႇၼၼ်ႉ။ ၵေႃႈၼႆ ပေႃးၵူၼ်းထဝ်ႈမၼ်းၵိၼ်ၵႂႃႇယဝ်ႉၼႆၵေႃႈ မၼ်းၸဵဝ်းတၢႆဝႃႈ၊ ပေႃးမၼ်းယႃႈၵေႃႈ ၸဵဝ်းတၢႆဝႃႈ။ ၵွပ်ႈပိူဝ်ႈမၼ်း ၵႃႇယၵႃႇၵဝ်း ၼႂ်းတပ်းၼႂ်းသႆႈႁဝ်းၼၼ်ႉၼႃႇ။ ပေႃးယႃႈၼႆၵေႃႈ ယေႃးၵႃႇသမ်ႉၼမ်ဝႃႈ၊ ယေႃးၵႃႇမဵဝ်းၼိုင်ႈႁၢႆ ယေႃးၵႃႇမဵဝ်းၼိုင်ႈပေႃႇၼၼ်ႉၼႃႇ။ ယူႇလႆႈ ၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ယေႃးၵႃႇၼႆႉ မၼ်းမီးၸွတ်ႇမီးၸေးလူး။ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်ဢႃႇႁႃႇရပဵၼ်ယႃႈ၊ ဢဝ်တၢင်းၵိၼ်ၶဝ်ႈႁဝ်းၼၼ်ႉၼႃႇ ပဵၼ်ယႃႈယႃ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းသမ်ႉဢဝ်ယႃႈၼၼ်ႉပဵၼ်ဢႃႇႁၢၼ်ၼၼ်ႉ၊ ဢဝ်ယႃႈၼၼ်ႉပဵၼ်ၶဝ်ႈ။ တႄႉယူႇလႆႈ ပေႃးမၼ်းၵိၼ်ၶဝ်ႈၵႂႃႇၵေႃႈ တႃႇတေၵိၼ်ၶဝ်ႈဝၢၼ်ၶဝ်ႈသင်ၵေႃႈ ဢမ်ႇၸၢင်ႈၵိၼ်တႄႉတႄႉ၊ မၼ်းဢမ်ႇႁူႉၽဵတ်း ဢမ်ႇႁူႉၸဵပ်း ဢမ်ႇႁူႉၶူမ် ဢမ်ႇႁူႉဢရသႃႇမၼ်းၼၼ်ႉၼႃႇ။ မိူဝ်ႈၵူႈပွၵ်ႈၼၼ်ႉ ႁဝ်းၵိၼ်သင်ၵေႃႈ မၼ်းမီးဢရသႃႇ၊ ၵိၼ်သင်ၵေႃႈ မၼ်းမိူၼ်ၼင်ႇၵႂႃႇၸွႆႈထႅမ်ႁႅင်းႁဝ်း။ ၵွပ်ႈပိူဝ်ႈပဵၼ်ၸိူင်ႉၼၼ်ၼႃႇ ၵဵဝ်ႇလူၺ်ႈလွင်ႈ ပျႃႇထိပိတုၵ်ႉၶၼႃႇ။ ပေႃးလုၵ်ႈဢွၼ်ႇၵိၼ်ၼႆႉ မၼ်းၸဵဝ်းယႂ်ႇလူး၊ ဢႃႇယု 11 12 ၵေႃႈယႂ်ႇယဝ်ႉၼႃႇ။ တူဝ်တႄႉယႂ်ႇ ၸႂ်မၼ်းယႂ်ႇၼႃႇ။ တူၺ်းလွင်ႈလုၵ်ႈဢွၼ်ႇမိူဝ်ႈလဵဝ်ၼႆႉ မၼ်းၸဵဝ်းယႂ်ႇဝႆးၼႃႇ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ ပိူၼ်ႈသႂ်ႇယႃႈသဵင်ႈသဵင်ႈလူး။ ၼင်ႇႁိုဝ်လႄႈ မၼ်းတေၸဵဝ်းလႆႈၶၢႆဝႆး၊ ၼင်ႇႁိုဝ်လႄႈ မၼ်းၸဵဝ်းၶိုၼ်ႈဝႆး၊ ၼင်ႇႁိုဝ်လႄႈ မၢၵ်ႇမၼ်းတေယႂ်ႇဝႆးၼၼ်ႉ ၵူႈပွၵ်ႈၼႆႉ 2-3 လိူၼ် ၸင်ႇတေဢွၵ်ႇ။ မိူဝ်ႈလဵဝ်တႄႉ မၼ်းၸႂ်ႈယူႇၼၼ်ႉၼႃႇ။ ၶႂ်ႈမၼ်းဢွၵ်ႇလိူၼ်ၼိုင်ႈၵေႃႈလႆႈ၊ 7 ဝၼ်းၼႆႉ ၶႂ်ႈမၼ်းဢွၵ်ႇၼႆၵေႃႈလႆႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးၵႂႃႇၵိၼ်တိူဝ်ႉၵိၼ်ယႃႈၼႆၵေႃႈ ယေႃးၵႃႇၼႆႉ မၼ်းပဵၼ်ၸွတ်ႇပဵၼ်ၸေးၼၼ်ႉၼႃႇ။ ၵမ်းမႃးပဵၼ်ၵႅၼ်ႇသိူဝ်ႇဝႃႈ၊ ၵမ်းပဵၼ်ယဵဝ်ႈဝၢၼ်ဝႃႈ၊ ၵမ်းပဵၼ်လိူတ်ႈသုင်ဝႃႈ၊ ၵမ်းပဵၼ်လိူတ်ႈတႅမ်ႇဝႃႈ ၸိူင်ႉၼႆ။ မိူဝ်ႈၵူႈပွၵ်ႈပွၵ်ႈၼႆႉ ႁဝ်းယင်းတွၼ်ႈယၢမ်ႈယိၼ်းၼႆႉ ပွၵ်ႈၼၼ်ႉၼႃႇ မဵဝ်းၼႆႉၼႆႉ လိူဝ်သေဝႃႈ ပဵၼ်ဝတ်း ပဵၼ်ဢႆ ပဵၼ်ၶႆႇ ပဵၼ်ၼၢဝ်ၵၼ်ၼၼ်ႉၵူၺ်းၼႃႇ။ ယေႃးၵႃႇ တီႈဢၼ်မဵဝ်းပေႃႇမႂ်ႇ တီႈႁဝ်းဢမ်ႇယၢမ်ႈယိၼ်းယၢမ်ႈႁူႉပွၵ်ႈ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းမၼ်း ၶိုပ်ႈၵႃႈၶိုပ်ႈပၢၼ်မႃးသေတႃႉၼႆၵေႃႈ ယေႃးၵႃႇမၼ်းၵေႃႈ သမ်ႉၼမ်မႃးၸွမ်း၊ ၸႂ်ၵူၼ်းႁဝ်းၼၼ်ႉၵေႃႈ သမ်ႉမိူၵ်ႈမႃးၸွမ်းၼႃႇ။ ၸႂ်မၼ်း မၼ်းၶိုတ်းၵၢပ်ႈၶိုတ်းပၢၼ်ၼႃႇ၊ ၸႂ်မၼ်း ဝၢၼ်ႈမိူင်းမၼ်း ၶိုတ်းၵၢပ်ႈၶိုတ်းပၢၼ်သေတႃႉၼႆၵေႃႈ ၸႂ်ႁဝ်းၼႆႉ မၼ်းၶိုတ်းၵၢပ်ႈၶိုတ်းပၢၼ်လႆႈ။ ၵွပ်ႈပိူဝ်ႈၼၼ်ၼႆ ၽြႃးပုတ်ႉထၸဝ်ႈႁဝ်း ၸင်ႇလႆႈသွၼ်ဝႃႈ ႁဝ်းလူဝ်ႇမေႃတူၺ်းၸႂ်ႁဝ်း၊ ႁဝ်းလူဝ်ႇမေႃယူႇမေႃသဝ်း၊ လူဝ်ႇလႆႈယူႇၸွမ်းသိၼ်ၸွမ်းထမ်း၊ ယူႇၸွမ်းပိင်ႇၺႃႇ သီႇလ သမႃႇထိ ႁဝ်းၸင်ႇတေၵတ်းယဵၼ်လႆႈ။ ပေႃးႁဝ်းယူႇၼွၵ်ႈၼိူဝ်သိၼ်ပိင်ႇၺႃႇ ပေႃးႁဝ်းယူႇၼွၵ်ႈၼိူဝ်ပိင်ႇၺႃႇ သီႇလ သမႃႇထိၼၼ်ႉၼႆၵေႃႈ ဢသၢၵ်ႈႁဝ်းၵေႃႈတေပွတ်း၊ တၢၼ်ႇၼၢၼ်းတၢႆၵေႃႈ ၸဵဝ်းတၢႆၼႃႇ။ တၢၼ်ႇဢသၢၵ်ႈယၢဝ်းၵေႃႈ ဢသၢၵ်ႈပွတ်းၼၼ်ႉၼႃႇ။ ဢၼ်ၼႆႉ ဢၼ်တီႈဝႃႈမႃးတင်းသဵင်ႈၼႆႉ မၼ်းပဵၼ်တုၵ်ႉၶသဵင်ႈသဵင်ႈ။ ဢၼ်ၼႆႉ ႁဝ်းၵေႃႈလႆႈယိၼ်းလႆႈထွမ်ႇယူႇ။ ၵူၺ်းၵႃႈ ပဵၼ်ၸိူင်ႉႁိုဝ်ၵေႃႈလႆႈၼႆႉ ဢၼ်ႁဝ်းလႆႈယိၼ်းယဝ်ႉၵေႃႈ ယဝ်ႉၵႂႃႇၸိူင်ႉၼၼ်ၼႃႇ။ တႃႇႁဝ်းတေပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ တင်ႈတႄႇၵိူတ်ႇမႃးၼႆႉ မၼ်းတိုၼ်းတုၵ်ႉၶ တင်ႈတႄႇယူႇၼႂ်းတွင်ႉမႃးယဝ်ႉလူး။ ပေႃးပဵၼ်လဵၵ်ႉလဵၵ်ႉၼုမ်ႇၼုမ်ႇသၢဝ်သၢဝ် တႄႇၼႃႈႁေႃတေႃႇႁိူၼ်းမႃး တေႃႇထိုင်ဢႃႇယုဢသၢၵ်ႈႁဝ်းၵႄႇမႃးၵေႃႈ တုၵ်ႉၶလူး။ မၼ်းယူႇမိူၼ်ၵဝ်ႇမိူၼ်လိူမ်း၊ မၼ်းယူႇတီႈၵဝ်ႇတီႈလိူမ်း၊ မၼ်းယူႇတီႈၵဝ်ႇတီႈ မၼ်းလႅၵ်ႈလၢႆႈၶၢႆႈၵႂႃႇယူႇတိၵ်းတိၵ်းလူးၼႆၼႆႉ။ ၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈ မၼ်းၵိူင်းယူႇတိၵ်းတိၵ်းၼႃႇ။ ၵႂၢမ်းၶိုၼ်ၵႂၢမ်းလိုဝ်ႈ ၵႂၢမ်းမိူင်းၼိူဝ်ၼႆႉ သမ်ႉဝႃႈ မၼ်းလွင်ႈဝႃႈ မိူၼ်ၼင်ႇလိူၼ်လွင်ႈၼၼ်ႉဝႃႈ မၼ်းလွင်ႈယူႇၵူႈဝၼ်းၼၼ်ႉၼႃႇ။ ဢဝ်တင်ႈတႄႇလိူၼ်လွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ တေႃႇထိုင်ပေႃးလိူၼ်လပ်းဢႃႈ။ လိူၼ်ၼႆႉ မၼ်းၵွႆႈၵွႆႈလပ်းလူင်း လပ်းလူင်းဢႃႈ။ တူဝ်ႁဝ်းၼႆႉၵေႃႈ မိူၼ်ၵၼ်ၸိူင်ႉၼၼ်ၼႃႇ။ ဢၼ်ဝႃႈမၼ်းတေၶိုၼ်ႈယူႇတိၵ်းတိၵ်း မၼ်းဢမ်ႇမီးဢႃႈ။ ပေႃးဢၼ်ၼႆႉ 40 50 60 ပူၼ်ႉၵႂႃႇၼႆႉ လိူဝ်သေမႃး မၼ်းလွင်ႈဢၼ်လဵဝ်ပိူင်လဵဝ်ၵူၺ်း။ ၵွပ်ႈပိူဝ်ႈသင်ၼႆ မၼ်းပဵၼ်ႁဵတ်ႇမၼ်း ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႈ ၶႂ်ႈလႆႈပဵၼ်ၶႂ်ႈမီးဝႃႈ။ ႁဵတ်ႇတီႈႁဵတ်းႁႂ်ႈမၼ်းပဵၼ်ၸိူင်ႉၼႆ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ႁူၼၼ်ႉ ၸိူၵ်ႈသဵင်ဢၼ်လီ၊ ႁၢင်ႈၼၼ်ႉ ၸိူၵ်ႈႁၢင်ႈဢၼ်လီၼႆႉ ၸိူၵ်ႈဢၼ်ႁွမ် ၸိူၵ်ႈဢၼ်လီၵိၼ်လီဝႃႈ ၸိူၵ်ႈၼုင်ႈၸိူၵ်ႈဝႆႈဢၼ်လီ ၵဝ်ႈၸိူၵ်ႈၼႃႇ။ ႁွမ်ယဝ်ႉ ၸိူၵ်ႈယဝ်ႉ၊ ႁၼ်ယဝ်ႉ ၸိူၵ်ႈယဝ်ႉ၊ ၼူမ်ယဝ်ႉ ၸိူၵ်ႈယဝ်ႉ၊ ၵိၼ်ယဝ်ႉ ၸိူၵ်ႈယဝ်ႉ၊ ၼုင်ႈယဝ်ႉ ၸိူၵ်ႈယဝ်ႉ ၸိူၵ်ႈယဝ်ႉၵေႃႈ မေႃဢိမ်ႇမေႃတိူၵ်ႈ ႁဵတ်းပွၵ်ႈဝႃႈ ထွမ်ႇၶႂ်ႈထွမ်ႇထႅင်ႈ ႁၼ်ယဝ်ႉၶႂ်ႈႁၼ်ထႅင်ႈ ၼူမ်ယဝ်ႉၶႂ်ႈၼူမ်ထႅင်ႈ ၵိၼ်ယဝ်ႉၶႂ်ႈၵိၼ်ထႅင်ႈ ၼုင်ႈယဝ်ႉၶႂ်ႈၼုင်ႈထႅင်ႈ တိူဝ်ႉယဝ်ႉသမ်ႉၶႂ်ႈတိူဝ်ႉထႅင်ႈ ၸိူၵ်ႈယဝ်ႉၵေႃႈသမ်ႉၸိူၵ်ႈထႅင်ႈ မေႃဢိမ်ႇႁဵတ်းပွၵ်ႈ။ ႁူၼၼ်ႉသမ်ႉၸၢင်ႈထွမ်ႇဢၼ်ၽိတ်းဝႃႈ မၢၵ်ႇတႃၼၼ်ႉသမ်ႉၸၢင်ႈတူၺ်းဢၼ်ၽိတ်းဝႃႈ ႁူလင်ၼၼ်ႉသမ်ႉၸၢင်ႈၼူမ်ဢၼ်ၽိတ်းဝႃႈ တၢင်းၵိၼ်ႁဝ်းၼၼ်ႉသမ်ႉၸၢင်ႈၵိၼ်ဢၼ်ၽိတ်းဝႃႈ တူဝ်ႁဝ်းၼၼ်ႉၸၢင်ႈၼုင်ႈၸၢင်ႈၸီႈဢၼ်ၽိတ်းဝႃႈ ၸႂ်ႁဝ်းၼၼ်ႉသမ်ႉၸိူၵ်ႈဢၼ်ၽိတ်းဝႃႈ။ ၵွပ်ႈပိူဝ်ႈၼၼ် ဢၼ်တီႈႁဝ်းၸိူၵ်ႈၼၼ်ႉၼႃႇ ၵမ်ႈၼမ်ၼႆႉ မၼ်းပဵၼ်ဢၼ်ၽိတ်း။ ဢၼ်ၼႆႉပဵၼ်ႁဵတ်ႇမၼ်းဝႃႈ ပဵၼ်ဢၵျွင်းတီႈႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ မၼ်းတေဢွၵ်ႇမူၼ်ႉပူၼ်ႉလွတ်ႈလႆႈ ႁဝ်းတေလႆႈႁဵတ်းႁိုဝ် ၼင်ႇႁိုဝ်လႄႈ ႁဵတ်ႇမၼ်းတေတူၵ်းလူင်းၵႂႃႇၼၼ်ႉ ၸိူင်ႉတီႈဢဝ်မၵ်ႉၵသၸ်ႉၸႃႇၼၼ်ႉၼႃႇ မၵ်ႉၵသၸ်ႉၸႃႇၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ၼႂ်းသဵၼ်ႈတၢင်းသၢႆၽၢင်ၼႃႇ မၼ်းမီးယူႇပႅတ်ႇ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ တၢင်းလၢတ်ႈမၢၼ်ႇမႅၼ်ႈ ၵၢၼ်ႁဵတ်းၼႆႉၵေႃႈမၢၼ်ႇမႅၼ်ႈ ၵၢၼ်လဵင်ႉဢသၢၵ်ႈသၢႆၸႂ်ၼႆႉၵေႃႈမၢၼ်ႇမႅၼ်ႈ တၢင်းဢၼ်ၶတ်းၸႂ်ၼႆႉၵေႃႈမၢၼ်ႇမႅၼ်ႈ သတိဢၼ်တီႈမၼ်းတိုၼ်ႇယူႇၵူႈၶိင်ႇၵူႈၶၢဝ်းယၢမ်းၼႆႉၵေႃႈမၢၼ်ႇမႅၼ်ႈ သမႃႇထိတီႈဢၼ်မၼ်းၼင်ႈယူႇမိူဝ်ႈလဵဝ်ၼႆႉၵေႃႈမၢၼ်ႇမႅၼ်ႈ တီႈလႆႈယၢင်ႈၸွမ်းသဵၼ်ႈတၢင်း ပိၺ်ႇၺႃႇသီႇလသမႃႇထိဝႃႈ ၼင်ႇႁိုဝ်လႄႈ မၼ်းတေဢမ်ႇႁၼ်ၽိတ်းဝူၼ်ႉၽိတ်းထၢင်ႇၼၼ်ႉ ႁဝ်းတေလႆႈဢဝ်လၢႆးၸၢင်ႈတိုဝ်းၵမ်။ မၵ်ႉၵသၸ်ႉၸႃႇၼၼ်ႉ ပဵၼ်ဢၼတ်ႉတသၽေႃးၼၼ်ႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းတေပဵၼ်ဢၼ်ၸႅတ်ႈဢၼ်မၢၼ်ႇတႄႉ ဢၼ်ႁဝ်းပေႃးတေယုမ်ႇလႆႈတႄႉတႄႉၼၼ်ႉ လူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းမၼ်း လူဝ်ႇပႂ်ႉဢႃႇယုဢသၢၵ်ႈမၼ်းၼမ်ၼေႃႈ။ ပေႃးမၼ်းထဝ်ႈမၼ်းႁၢင်ႈယိၼ်းၵေႃႈ ႁဵတ်းၵၢၼ်တြႃးၼႆႉ မိူဝ်ႈလဵဝ်တိုၵ်ႉၼုမ်ႇယူႇ ပႆထဝ်ႈတိူဝ်ႉ ပေႃးမႃးထဝ်ႈမႃး သမ်ႉမႃးႁဵတ်းဢမ်ႇလႆႈဢႃႈ။ မိူၼ်ၵူၼ်းၼုမ်ႇ သမ်ႉဝႃႈၸိူင်ႉၼႆထႅင်ႈ မိူဝ်ႈၼုမ်ႇၵေႃႈ သမ်ႉဝႃႈ ႁႂ်ႈမၼ်းထဝ်ႈၵွၼ်ႇ၊ ပေႃးမၼ်းထဝ်ႈမႃး သမ်ႉဝႃႈ ႁဵတ်းဢမ်ႇလႆႈဢႃႈ။ မၼ်းၵလၢတ်ႈၵလူဝ်း ၵလၢတ်ႈၵလူဝ်းၵႂႃႇတိၵ်းတိၵ်းၼႃႇ၊ ၵၢတ်ႇၵၢတ်ႇၵၢတ်ႇမႃးတိၵ်းတိၵ်းၼႃႇ ပိူၼ်ႈႁွင်ႉ။ ၵွပ်ႈပိူဝ်ႈၼၼ်ၼႃႇ ၶိင်ႇလႂ်ယၢမ်းလႂ်ၵေႃႈ မၼ်းလီႁဵတ်းယူႇဢႃႈ ၵၢၼ်တြႃးၼႆႉ မၼ်းမီးသုၼ်ႇလႆႈသုၼ်ႇပဵၼ်ၵူႈၵေႃႉယူႇ။ တင်ႈတႄႇဢႃႇယု 7 ၶူပ်ႇၵေႃႈ မၼ်းပေႃးႁဵတ်းလႆႈဢႃႈ ၵၢၼ်တြႃးၼႆႉ မၼ်းမီးသုၼ်ႇလႆႈသုၼ်ႇပဵၼ် တႃႇတေလႆႈမၵ်ႉတြႃး ၽူဝ်ႇတြႃး မိူၼ်ၵၼ်သဵင်ႈသဵင်ႈ ဝႃႈၽူႈယိင်းၽူႈၸၢႆး ဝႃႈၵူၼ်းႁေႃၵူၼ်းႁိူၼ်း ဝႃႈဝုၼ်ၸဝ်ႈမႄႈၶၢဝ် မၼ်းဝႃႈၵေႃႉၼၼ်ႉၵေႃႉၼႆႉ ႁဵတ်းလႆႈတြႃး ဢမ်ႇၸႂ်ႈ ၽႂ်ႁဵတ်းၵေႃႈ မၼ်းလႆႈတြႃးၼႆႉ။ ထမ်းမၼ်းဝႃႈၼၼ် ထမ်းလႄႈတြႃး တြႃးလႄႈထမ်း မၼ်းပဵၼ်ဢၼ်လဵဝ်ၵၼ်ၼႃႇ။ တြႃးၼၼ်ႉၵေႃႈ ပဵၼ်သင်ၼႆႉ ထမ်းၼၼ်ႉသမ်ႉပဵၼ်သင်ၼႆႉ ထမ်းၼၼ်ႉၵေႃႈ မၼ်းပဵၼ်ဢၼတ်ႉတၼႃႇ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼတ်ႉတယဝ်ႉၼႆၵေႃႈ မၼ်းၵေႃႈၵတ်းယဵၼ်။ တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ မၼ်းပဵၼ်တုၵ်ႉၶတၢင်းၼွၵ်ႈၵူၺ်း၊ တုၵ်ႉၶတၢင်းၼႂ်းၼႆႉ မၼ်းသမ်ႉပဵၼ်ၸိူင်ႉႁိုဝ်ဝႆႉ။ တုၵ်ႉၶတၢင်းၼႂ်းၼႆႉ မၼ်းဝႃႈၼုမ်ႇဝႃႈထဝ်ႈ မၼ်းဝႃႈၵႄႇ၊ ဢမ်ႇလူဝ်ႇပႂ်ႉႁႂ်ႈမၼ်းပဵၼ်ယေႃးၵႃႇ၊ ဢမ်ႇလူဝ်ႇပႂ်ႉႁႂ်ႈမၼ်းၸမ်တၢႆ၊ ဢမ်ႇလူဝ်ႇပႂ်ႉႁႂ်ႈမၼ်းၽၢတ်ႇမၼ်းယၢၼ်ၵၼ်တိူဝ်ႉ။ ပေႃးဝႃႈမႃးႁႃၼႆၵေႃႈ မၼ်းၵေႃႈတိုၼ်းႁၼ်ၵၼ်လဵဝ်ဢႃႈ။ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ မရၼပိတုၵ်ႉၶႃႇ။ မိူဝ်ႈၸဝ်ႉမၼ်းႁွတ်ႈၵႂႃႇထိုင်တီႈ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ။ ပေႃးႁဝ်းၵူၼ်းႁဝ်းတေတၢႆမႃးၼႆၵေႃႈ ပဵၼ်တုၵ်ႉၶၼင်ႇၵဝ်ႇဢႃႈ။ ၶီႇပေႃးလၼ် ယဵဝ်ႈပေႃးလၼ်ၼၼ်ႉၼႃႇ မၢင်ၵေႃႉၵေႃႈ ဢမ်ႇပႆႇၶႂ်ႈတၢႆတိူဝ်ႉ၊ မၢင်ၵေႃႉၶႂ်ႈတၢႆယူႇၵေႃႈ သမ်ႉဢမ်ႇပႆႇတၢႆ၊ မၢင်ၵေႃႉယင်းဢမ်ႇၶႂ်ႈတၢႆတိူဝ်ႉ။ မၼ်းတုၵ်ႉၶၶၢၼ်ၸႂ် တီႈၼိုင်တႄႉတႄႉၵေႃႈ ဢမ်ႇၸၢင်ႈၼိုင်၊ တီႈၵႂႃႇတႄႉတႄႉၵေႃႈ ဢမ်ႇၸၢင်ႈၵႂႃႇ၊ တီႈဢုပ်ႇတႄႉတႄႉၵေႃႈ ဢမ်ႇၸၢင်ႈဢုပ်ႇ၊ တုၵ်ႉၶၶၢၼ်ၸႂ် ထရမၢၼ်းယူႇ၊ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ယူႇ၊ ဢမ်ႇၸၢင်ႈၽိုၼ်ႉၸၢင်ႈၼိုင် ဢမ်ႇၸၢင်ႈတူင်ႉၸၢင်ႈၶၢႆႉ။ မၼ်းၸမ်တၢႆမႃးလွႆးလွႆးယဝ်ႉၼႆၵေႃႈ ပဵၼ်ၼမ်ႉႁူၼမ်ႉတႃသေၼႆႉ ၸမ်တီႈတၢႆမႃးၼႆၵေႃႈ ပဵၼ်တုၵ်ႉၶၼႃႇ။ တူၺ်းလႄႈ ႁဝ်းၵေႃႈႁၼ်မႃးတင်းၼမ် ၵူၼ်းဢၼ်ၸမ်တီႈတၢႆၼႆႉ မၼ်းပဵၼ်ၸိူင်ႉႁိုဝ်။ မၼ်းတုၵ်ႉၶၼႃႇ မၼ်းပျေႃႇၼႃႇ မၼ်းပျေႃႇၼႃႇ မၼ်းသုၶၼႃႇ မၼ်းတုၵ်ႉၶၼႃႇ ၼႆႉႁဝ်းၵေႃႈႁၼ်မႃး။ သင်ဝႃႈ မရၼ ဢၼ်ႁဝ်းတေတၢႆၼၼ်ႉၵေႃႈ ပဵၼ်တုၵ်ႉၶ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈ ၽၢတ်ႇတၢႆၼႆႉၵေႃႈ ပဵၼ်တုၵ်ႉၶ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈ သမ်ႉလႆႈယူႇၸမ်ႁိမ်းႁွမ်းၵၼ် ၼႆၵေႃႈ ပဵၼ်တုၵ်ႉၶ။ ဢၼ်ၼႆႉပဵၼ်တူဝ်တုၵ်ႉၶသဵင်ႈသဵင်ႈ။ ၵေႃႈၼႆ တုၵ်ႉၶတီႈဢၼ်မၼ်းၸႅတ်ႈၸႅတ်ႈၸၢင်ႇၸၢင်ႇ တီႈဢၼ်မၼ်းမၢၼ်ႇၸိုဝ်ႈၸႂ်ႈၼၼ်ႉ မၼ်းဢမ်ႇလူဝ်ႇပႂ်ႉထဝ်ႈ ပႂ်ႉၼုမ်ႇ ပႂ်ႉသင်ဢႃႈ။ ႁဝ်းၼင်ႈမိူဝ်ႈလႂ်ၵေႃႈ ႁၼ်မိူဝ်ႈၼၼ်ႉၵမ်းလဵဝ်။ ႁၼ်သင်ၼႃႇ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႇ ၸိုမ်းယွတ်ႇ ပဵၼ်လူႉ တီႈမၼ်းတႆတႆ ၶူမ်းၶူမ်း ယူႇၸိူင်ႉၼႆ၊ တီႈဢၼ်မၼ်းမႆႈ မၼ်းႁွၼ်ႉ ယူႇၸိူင်ႉၼႆ၊ တီႈဢၼ်မၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇ ယူႇၸိူင်ႉၼႆၼႆႉ ဢၼ်ၼႆႉဢႃႈ ပဵၼ်တုၵ်ႉၶ။ တီႈဢၼ်မၼ်းမီးတႄႉ။ ပေႃးၼင်ႈလပ်းတႃႁႃၵႂႃႇသေၼႆႉ ၵေႃႈမၼ်းၵေႃႈႁၼ်ၵမ်းလဵဝ်ဢႃႈ။ ၵဝ်ၼႆႉတိုၵ်ႉၼုမ်ႇယူႇလူး၊ ပႆႇႁၼ်တႄႉယဝ်ႉ ဢမ်ႇၸႂ်ႈ။ ၵူၼ်းၼုမ်ႇၵေႃႈႁၼ်ဢႃႈ၊ ၵူၼ်းထဝ်ႈၵေႃႈႁၼ်ဢႃႈ၊ ၵူၼ်းယွမ်ၵေႃႈႁၼ်ဢႃႈ၊ ၵူၼ်းပီးၵေႃႈႁၼ်ဢႃႈ၊ ၽူႈယိင်းၵေႃႈႁၼ်၊ ၽူႈၸၢႆးၵေႃႈႁၼ်ဢႃႈ၊ မႄႈၶၢဝ်ၵေႃႈႁၼ်ဢႃႈ၊ ၸဝ်ႈသၢင်ႇၸဝ်ႈၸၢင်းၶဝ်ၵေႃႈႁၼ်ၵူႈၵေႃႉ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ ဢၼ်ဝႃႈဢမ်ႇမီးၽႂ်ႁၼ်ၼႆႉ မၼ်းမီးၵေႃႈ ၸွင်ႇမၼ်းမီးတႄႉ တုၵ်ႉၶၼႆႉဝႃႈၼၼ်ႉ မီးတႄႉ။ တၢင်းၼွၵ်ႈတႄႉ ႁဝ်းၵေႃႈထွမ်ႇသေၼၼ်ႉၵူၺ်းၼႃႇ၊ ႁဝ်းဢမ်ႇယုမ်ႇဝႃႈမၼ်းမီးတႄႉ။ ၵိူတ်ႇၼၼ်ႉပဵၼ်တုၵ်ႉၶ ႁဝ်းၵေႃႈဢမ်ႇယုမ်ႇ၊ ထဝ်ႈၼႆႉပဵၼ်တုၵ်ႉၶ ႁဝ်းၵေႃႈဢမ်ႇပေႃးၶႂ်ႈယုမ်ႇ။ ဢၼ်ႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼၼ်ႉ ပဵၼ်တုၵ်ႉၶ ႁဝ်းၵေႃႈဢမ်ႇၶႂ်ႈယုမ်ႇ။ ဢၼ်ႁဝ်းတေတၢႆမႃးၼႆႉၵေႃႈ ပဵၼ်တုၵ်ႉၶ ႁဝ်းၵေႃႈဢမ်ႇယုမ်ႇ။ ႁဝ်းသမ်ႉလႆႈၽၢတ်ႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈၼၼ်ႉၼႆႉၵေႃႈ ႁဝ်းၵေႃႈဢမ်ႇပေႃးၶႂ်ႈယုမ်ႇ။ မိူဝ်ႈႁူဝ်လူမၼ်းတႄႉၵေႃႈ ၸီၸႂ်မွင်ၸႂ်ယူႇ၊ ပေႃးႁိုင်ပဵၼ်ႁိုင်မႃးၵေႃႈ မၼ်းၵေႃႈလိုၼ်းၵႂႃႇၼႃႇ၊ မၼ်းလိုမ်းပႅတ်ႈယဝ်ႉၼႃႇ။ ဢၼ်ၼႆႉ ၵမ်ႈၼမ်ၼႆႉ ပေႃးမၼ်းဢဝ်တႃၼိူဝ်ႉတူၺ်းတၢင်းၼွၵ်ႈၼႆႉ ႁဝ်းဢမ်ႇပေႃးၶႂ်ႈယုမ်ႇ ဝႃႈမၼ်းမီးတႄႉ ပဵၼ်တႄႉတုၵ်ႉၶၼႆႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးၼင်ႈႁႃတူၺ်းလီလီလူး ၼၼ်ႉၼႃႇ။ သဵတ်ႈၸႃႇ သဵတ်ႈၸႃႇမၼ်းၼၼ်ႉ သဵတ်ႈၸႃႇၼႆႉ ပွင်ႇဝႃႈ ဢၼ်တႄႉၼၼ်ႉၼႃႇ၊ ဢၼ်မၼ်းမီးတႄႉၼၼ်ႉ ႁႃတူၺ်းလီလီလူး၊ မၼ်းပဵၼ်သင် တီႈဢၼ်မၼ်းမီးတႄႉ။ တီႈဢၼ်ႁဝ်းၵႂႃႇဝူၺ်ႇၽၢၼ်ႇ ၵူႈၸိူဝ်ႉၵူႈလွင်ႈ ၸဵၼ်ႇၸႃးၵႂႃႇဝႃႈၵႂႃႇပဵၼ်ၼၼ်ႉ မီးတႄႉယူႇၼႃႇ ၼႆႉ မၼ်းမီးတႄႉ။ တီႈဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ တီႈဢၼ်မၼ်းၸဵပ်း မၼ်းႁွၼ်ႉ မၼ်းမႆႈ ပေႃးလႅတ်ႇမႆႈမႃးၼႆၵေႃႈ သမ်ႉမႆႈ ၸိူင်ႉၼႆ၊ ပေႃးမၼ်းႁွၼ်ႉမႃးၵေႃႈ သမ်ႉမႆႈ၊ ၼမ်ႉႁိူဝ်ႇ ၼမ်ႉၶႆး ပေႃးယွႆႉ ပေႃးလႆ။ ဢၼ်ၼႆႉၵေႃႈ ပဵၼ်တုၵ်ႉၶဢၼ်ၼိုင်ႈၼင်ႇၵဝ်ႇ။ တိုၼ်းမႆႈၵေႃႈမႆႈ၊ တိုၼ်းၸဵပ်းၵေႃႈ သမ်ႉၸဵပ်း၊ တိုၼ်းၼၵ်းၵေႃႈ တိုၼ်းၼၵ်း၊ ပေႃးမၼ်းၼင်ႈၵေႃႈ ၸဵပ်းၵမ်းလဵဝ်။ ဢၼ်ၼၼ်ႉၼႃႇ ဢၼ်မၼ်းၸဵပ်းၼၼ်ႉ မၼ်းပဵၼ်သင်၊ မၼ်းပဵၼ်တုၵ်ႉၶ။ ၸွင်ႇမၼ်းမီးတႄႉယူႇၼႃႇ၊ မီးၼႆလႄႈ တုၵ်ႉၶၼႆႉ မၼ်းမီးတႄႉ။ ၵူၺ်းၵႃႈ မၼ်းမီးတႄႉၼႆႉ ႁဝ်းသမ်ႉသင်ႇမၼ်းလႆႈယူႇၼႃႇၼႆႉ မၼ်းဢမ်ႇလႆႈ။ မၼ်းဢမ်ႇလႆႈ မၼ်းပဵၼ်သင်လႃႇ၊ မၼ်းပဵၼ်ဢၼတ်ႉတ။ ဢၼတ်ႉတၼႆႉ ဢၼတ်ႉတၼႆႉ ပွင်ႇဝႃႈ ႁဝ်းဢမ်ႇဢုပ်ႇပိူင်ႇမၼ်းလႆႈ။ ၸွင်ႇဝႃႈ ပေႃးႁဝ်းၶႂ်ႈႁူႉလီလီၼႆၵေႃႈ ႁဝ်းမႃးၸဵၼ်ႇၸႃးတူၺ်း တင်ႈတႄႇႁူဝ်ထိုင်တိၼ်ႁဝ်းၼႆႉ မၼ်းမီးဢၼ်လႂ်ၽွင်ႈ တီႈဝႃႈပဵၼ်ၶွင်ႁဝ်း မီးႁဝ်းၼႆႉ။ ၵွပ်ႈပိူဝ်ႈၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆၼႆႉ မၼ်းၵိူတ်ႇၶိုၼ်ႈတီႈၼႆႈ ၵိူတ်ႇၶိုၼ်ႈတီႈတူဝ်ၼႆႉ။ ၵူၺ်းၵႃႈ လွင်ႈတၢင်းဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူမ်တႆႇၼႆႉ သမ်ႉဢမ်ႇၸႂ်ႈပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း၊ သမ်ႉပဵၼ်ၽွၼ်းမၼ်းၵူၺ်း။ တီႈဝႃႈ ပေႃးၸဵပ်းမၼ်းႁၢႆၵႂႃႇယဝ်ႉၵေႃႈ မၼ်းလီယဝ်ႉၼႃႇ၊ မၼ်းၵေႃႈသမ်ႉဢမ်ႇၸႂ်ႈ။ ပေႃးမၼ်းဢမ်ႇမီးၸဵပ်းမီးၵႅၼ်ႇၼႆၵေႃႈ သမ်ႉဢမ်ႇၸၢင်ႈသိုပ်ႇၶၢဝ်းတၢင်းၼင်ႇၵဝ်ႇ။ မိူၼ်ၼင်ႇၵႃးၼႆႉ မၼ်းဢမ်ႇမီးၼမ်ႉမၼ်းၵေႃႈ မၼ်းဢမ်ႇၸၢင်ႈၵႂႃႇၼၼ်ႉၼႃႇ။ မၼ်းၵေႃႈတေလႆႈၸႂ်ႉဢႃႈ ၼမ်ႉမၼ်းၼႆႉ။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇၼႆႉ မၼ်းမိူၼ်ၼမ်ႉမၼ်းဢႃႈ၊ မိူၼ်ၼမ်ႉမၼ်းၵႃး မိူၼ်ၼင်ႇၼမ်ႉမၼ်းလူတ်ႉဢႃႈ။ တူဝ်ႁဝ်းၼႆႉ မၼ်းၵေႃႈမိူၼ်တူဝ်လူတ်ႉဢႃႈ၊ တူဝ်လူတ်ႉတူဝ်ၵႃး။ ၸႂ်ႁဝ်းၼၼ်ႉၵေႃႈ မိူၼ်ၵူၼ်းႁေႃႇမၼ်းဢႃႈ။ မိူဝ်ႈလဵဝ်ၼႆႉ ႁဝ်းၽွမ်ႉမႃးလူး ႁဝ်းမီးၵူႈၸိူဝ်ႉၼႃႇ၊ ၸဵပ်းၵေႃႈမီးယဝ်ႉ ၼမ်ႉမၼ်းမၼ်း၊ ၵႃးဢၼ်တေပဵၼ်တူဝ်ႁဝ်းၼႆႉၵေႃႈမီးယဝ်ႉ၊ ၸႂ်ႁဝ်း ၵူၼ်းႁေႃႇမၼ်းၵေႃႈမီးယဝ်ႉဢႃႈ။ ၵမ်းၼႆႉ ႁဝ်းသမ်ႉတေၵႂႃႇသဵၼ်ႈတၢင်းတီႈလႂ်၊ ႁဝ်းတေလဵဝ်ႉသၢႆႉလဵဝ်ႉၶႂႃၼႃႇ၊ ၵူၼ်းသွၼ်မၼ်းၵေႃႈမီးယဝ်ႉ။ ႁဝ်းဢမ်ႇလူဝ်ႇမႆႈၸႂ်သင်၊ ႁဝ်းလူဝ်ႇယၢပ်ႇၽူင်းမႃးလႆႈမၼ်းလီလီၵူၺ်း။ ပေႃးပိူၼ်ႈယဵပ်ႇၵေႃႈ ႁဝ်းလူဝ်ႇယဵပ်ႇၼၼ်ႉၼႃႇ၊ ပေႃးပိူၼ်ႈလဵဝ်ႉသၢႆႉၵေႃႈ ႁဝ်းလူဝ်ႇလဵဝ်ႉသၢႆႉ၊ ပေႃးပိူၼ်ႈလဵဝ်ႉၶႂႃၵေႃႈ ႁဝ်းလူဝ်ႇလဵဝ်ႉၶႂႃ၊ ပေႃးပိူၼ်ႈၵႂႃႇသိုဝ်ႈသိုဝ်ႈၼႆၵေႃႈ ႁဝ်းလူဝ်ႇၵႂႃႇသိုဝ်ႈသိုဝ်ႈၸွမ်းပိူၼ်ႈၼၼ်ႉၼႃႇ။ ပေႃးမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇမႃးယဝ်ႉၼႆ သမ်ႉတေၵႂႃႇမႆႈၸႂ်ဝႃႈ ၼမ်ႉမၼ်းႁဝ်းဢမ်ႇမီးယဝ်ႉၼႆ။ ပေႃးႁဝ်းဢမ်ႇၶႂ်ႈႁႂ်ႈမၼ်းၸဵပ်းဢႃႈ၊ ပေႃးမၼ်းၸဵပ်း မၼ်းမီးၵေႃႈ မၼ်းဢမ်ႇၸၢင်ႈႁဵတ်းႁိုဝ်ၵႂႃႇၼႃႇ။ ၵႃႈလႆႈၵိုတ်းပႅတ်ႈယဝ်ႉ၊ ပေႃးၼမ်ႉမၼ်းသဵင်ႈယဝ်ႉၵေႃႈ ပေႃးၼမ်ႉမၼ်းႁူဝ်ႈယဝ်ႉၵေႃႈ ၵႂႃႇၸွမ်းပိူၼ်ႈဢမ်ႇလႆႈယဝ်ႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းတေၸဵပ်း၊ ၼင်ႇႁိုဝ်လႄႈ ၼမ်ႉမၼ်း မၼ်းတေတဵမ်ဝႆႉယူႇသေႇသေႇၼၼ်ႉၼႆၵေႃႈ တေလႆႈႁူႉ ႁင်းၽႂ်ႁင်းမၼ်းၼၼ်ႉၼႃႇ၊ သူၼ်းႁႂ်ႈမၼ်းလုၵ်ႉလုၵ်ႉၼၼ်ႉၼႃႇ။ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ႇၼမ်ႉႁႅင်ႈ။ မၼ်းလူဝ်ႇသူၼ်းတိၵ်းတိၵ်းဢႃႈ။ လူမ်းၼႆႉ မၼ်းမႃးၵိူဝ်မႃး၊ ၾႆးၼႆႉ မၼ်းမႃးၵိူဝ်မႃး၊ လိၼ်ၼႆႉ မၼ်းမႃးၵိူဝ်မႃး၊ ၼမ်ႉၼႆႉ မၼ်းမႃးၵိူဝ်မႃး တိူင်းမၼ်းဢႃႈ။ ပေႃးမၼ်းမႃးႁႅင်းၼႆၵေႃႈ မၼ်းၵေႃႈၵႂႃႇဝႆးဢႃႈ။ ပေႃးထၢတ်ႈမၼ်းလီၼႆၵေႃႈ မၼ်းၸဵဝ်းထိုင်ဢႃႈ။ ပေႃးဝႃႈထၢတ်ႈမၼ်းၵႅင်ႈၼႆၵေႃႈ မိူၼ်ၼင်ႇၼမ်ႉၼႆႉ လေႃးၼမ်ႉမၼ်းၼၼ်ႉၼႃႇ ၵမ်းၵိုတ်းၵိုတ်းၶၢင်ႉၶၢင်ႉၶမ်ၶမ်ၼၼ်ႉၼႃႇ။ ၼမ်ႉမၼ်း မၼ်းတႄႉၼၼ်ႉၼႃႇ။ ပေႃးၸဵပ်းမၼ်းတႄႉၵေႃႈ မၼ်းပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ပေႃးၼင်ႈၼႆႉ ယႃႇပေၼင်ႈၶႂ်ႈသၵ်ႉသႃႇဝႆႉ။ ၼင်ႈသိုဝ်ႈလႄႈ ၸဵပ်းမၼ်းတေၵိူတ်ႇၶိုၼ်ႈဝႆးၼၼ်ႉ ဢၼ်ၼၼ်ႉၼႃႇ ပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ တူဝ်ႁဝ်းၵေႃႈထိုင်ဝႆး ၸႂ်ႁဝ်းၵေႃႈထိုင်ဝႆး၊ ၵဝ်ၼႆႉၵေႃႈႁၼ်ဝႆး။ ပေႃးဝႃႈမၼ်းၸဵပ်းတႄႉတႄႉ မၼ်းတိုၵ်ႉၵႂႃႇႁၼ်ပိူၼ်ႈယူႇလီလီၵႃႈ၊ ပိူၼ်ႈၼႆႉႁၼ် ပိူၼ်ႈၼႆႉႁၼ်ၶဝ်ဢေႃႈ မႃးႁၼ်ႁဝ်းဢေႃႈ လီလီၵႃႈၼႃႇ။ ဢၼ်ၵဝ်တႄႉတႄႉၼႆႉ မၼ်းဢမ်ႇႁၼ်တႄႉတႄႉၼႃႇ၊ ယင်းပႆႇႁၼ်ၵဝ်တႄႉတႄႉၼႃႇ။ ဢထိၵမၼ်းတႄႉ ႁဝ်းလူဝ်ႇႁၼ်ၵဝ်ၼၼ်ႉၼႃႇ၊ ဢၼ်လမ်ႇလွင်ႈမၼ်းတႄႉ လူဝ်ႇႁၼ်ၵဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးမႃးဝူၼ်ႉၸဵၼ်ႇၸႃးတူၺ်း ၼႂ်းတူဝ်ၶွင်ႁဝ်းၼႆႉ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ပေႃးဢဝ်ၼႂ်းၸႂ်တိုၵ်ႉတိုၵ်ႉဝႃႈတႄႉ ႁဝ်းဝႃႈပဵၼ်ၶွင်ႁဝ်း တူဝ်ႁဝ်းၼႆႉ။ ပေႃးမႃးဝူၼ်ႉတူၺ်းလီလီၼႆ တူဝ်ႁဝ်းၼႆႉ ၸွင်ႇမၼ်းပဵၼ်ၶွင်ႁဝ်းတႄႉၼႃႇ။ ပေႃးဝႃႈမၼ်းပဵၼ်ၶွင်ႁဝ်းၼႆ ယႃႇပေမၼ်းထဝ်ႈ ယႃႇပေမၼ်းပဵၼ် ယႃႇပေမၼ်းတၢႆ ႁႂ်ႈမၼ်းႁၢင်ႈလီႁၢင်ႈငၢမ်းဝႆႉယူႇသေႇသေႇ မိူၼ်ႁႂ်ႈမၼ်းဢႃႇယုဢသၢၵ်ႈၼုမ်ႇဝႆႉယူႇသေႇသေႇ ႁႂ်ႈမၼ်းမၢၵ်ႈမီးလီပဵၼ်ယူႇသေႇသေႇ ႁႂ်ႈမၼ်းမိူၼ်ဢူၵ်းမိူၼ်ၸႂ်ဝႆႉယူႇသေႇသေႇ ၵွပ်ႈပိူဝ်ႈမၼ်းပဵၼ်လႆႈ။ ပေႃးတေဢဝ်တၢၼ်ႇၼိူဝ်တူၺ်းၵေႃႈ မၼ်းတိုၼ်းႁဵတ်းလႆႈ ဝႃႈႁႂ်ႈမၼ်းၼုမ်ႇသေႇသေႇၼၼ်ႉ ႁႂ်ႈမၼ်းၼုမ်ႇၵူႈၶိင်ႇၵူႈၶၢဝ်းယၢမ်းၼၼ်ႉ။ ပေႃးတေဢဝ်တၢၼ်ႇၼိူဝ်တူၺ်းၵေႃႈ မၼ်းၵေႃႈတိုၼ်းႁဵတ်းလႆႈ။ ပေႃးတေဢဝ်တၢၼ်ႇၼႂ်းတူၺ်းၼႆၵေႃႈ မၼ်းမီးတူဝ်ၶွင်ႁဝ်းယူႇၼႃႇ တင်ႈတႄႇႁူဝ်ထိုင်တိၼ်ၼႆႉ။ ယႃႇပေဝႃႈသင် တိူဝ်းတီႈလူမ်းထူၺ်ႈၸႂ် လူမ်းႁၢႆၸႂ်ၶဝ်ႈဢွၵ်ႇၼၼ်ႉ ႁဝ်းယင်းဢုပ်ႇပိူင်ႇလႆႈလူး။ မၼ်းၶဝ်ႈယႃႇပေဢွၵ်ႇလႄႈ ပေႃးမၼ်းဢုပ်ႇပိူင်ႇလႆႈ။ မၼ်းဢွၵ်ႇလႄႈ ယႃႇပေၶဝ်ႈၶိုၼ်းလူး။ တွင်ႈတီႈမၼ်းပွင်းၼၼ်ႉ ယႃႇပေႁႂ်ႈမၼ်းဝႅပ်ႇလႄႈ၊ တွင်ႈတီႈမၼ်းဝႅပ်ႇၼၼ်ႉ ယႃႇပေႁႂ်ႈမၼ်းပွင်းလႄႈ၊ ပေႃးမၼ်းပဵၼ်ၶွင်ႁဝ်းတႄႉ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆလႄႈ မၼ်းၸင်ႇတေၶဝ်ႈဢွၵ်ႇ ၶဝ်ႈဢွၵ်ႇႁင်းမၼ်းယူႇသေၼၼ်ႉ။ တီႈတႄႉ ဢၼ်ၶႂ်ႈဝႃႈမႃးၼၼ်ႉ ၶႂ်ႈႁူႉဝႃႈ တူဝ်ႁဝ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ပေႃးပႃႇလိတေႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတ၊ ရူႇပၶၼ်ႇထႃႇ ဢၼတ်ႉတ။ မၼ်းပဵၼ်ရုပ်ႈဢၼ်ၼိုင်ႈၵူၺ်း၊ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ၵေႃႈၼႆ ပေႃးယူႇယူႇၼႆႉ မၼ်းမႃးတီႈၸႂ်ႁဝ်း၊ ၸႂ်ႁဝ်းၽူင်ႉၽူင်ႉပိဝ်ပိဝ် ဝူၼ်ႉလွင်ႈတႂ်ႈလွင်ႈၼိူဝ် ၸဵၼ်းၸႃးၵႂႃႇ ၵႃႈဝႃႈၵႃႈပဵၼ်၊ ၵမ်းပေႃးယဝ်ႉ ၸဵၼ်းၸႃးဝူၼ်ႉၵႂႃႇတၢင်းလင်၊ ၵမ်းပေႃးယဝ်ႉ ၸဵၼ်းၸႃးဝူၼ်ႉၵႂႃႇလွင်ႈတၢင်းၼႃႈ၊ ၵမ်းပေႃးယဝ်ႉၵေႃႈ တဵတ်ႈယဵၼ်ဝႆႉ ဢမ်ႇဝူၼ်ႉသင်သေၼႆ။ ဢၼ်ၼႆႉၵေႃႈ ႁႂ်ႈႁူႉႁၼ်တၼ်းၸွမ်းၸႂ် တီႈမၼ်းပဵၼ်ယူႇ။ တၢင်းလင်တီႈပူၼ်ႉမႃးၼႆႉ မၼ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ ႁဝ်းၶႂ်ႈႁဵတ်းသိုဝ်ႈပဵၼ်သိုဝ်ႈမႃးၵေႃႈယဝ်ႉ ႁဝ်းမႃးဝူၼ်ႉၸဵၼ်းၸႃးၵေႃႈ မၼ်းဢမ်ႇမီးဢထိပ်ႉပႄႇ ဢမ်ႇမီးၽွၼ်းလီသင်ဢဝ်ဢႃႈ။ တၢင်းၼႃႈတီႈဢၼ်ယင်းပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇၵူၺ်းၼႃႇ။ ပေႃးမိုၼ်းတႃမႃးၼႆၵေႃႈ ႁၢႆမူတ်းဢႃႈ ဢမ်ႇမီးသင်တႄႉ။ ဢၼ်ႁဝ်းႁၼ်ယူႇသမ်ႉ မၼ်းၸဵၼ်းၸႃးဝူၼ်ႉၸွမ်း၊ ဢၼ်ႁဝ်းဝူၼ်ႉၸဵၼ်းၸႃးၼၼ်ႉ ႁဝ်းသမ်ႉႁၼ်ၼႆၵေႃႈ မိူၼ်ၵူၼ်းတႃမွတ်ႇဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၸႂ်ၼႆႉ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈသင်ၼႆ ၸႂ်ၼႆႉ ပဵၼ်တၢၼ်ႇၼႆႉတၢၼ်ႇၼိူဝ်ၼေႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈသင်ၼႆ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ်ၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ ပေႃးဝႃႈမၼ်းပဵၼ်ၶွင်ႁဝ်းၼႆ ႁဝ်းလူဝ်ႇသင်ႇမၼ်းလႆႈလူး၊ လူဝ်ႇဝင်းၶပ်းမၼ်းလႆႈလူး၊ လူဝ်ႇၸီႉသင်ႇမၼ်းလႆႈလူး။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆ ႁဝ်းဢမ်ႇၸီႉသင်ႇဝင်းၶပ်းမၼ်းလႆႈ။ တႄႉဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၸႂ်ဢမ်ႇၸႂ်ႈၶွင်ႁဝ်းၼႆႉ ပဵၼ်ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၵေႃႈၼႆ သင်မႃးၼႆ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်။ ၵူၺ်းၵႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁူၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ လီလူလူ ၸႃႉလူလူ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ ယဝ်ႉၵေႃႈ မၼ်းၵူဝ်ၼႃႇ ဢၼ်တုၵ်ႉၶၼႆႉ။ မိူၼ်ၼင်ႇၼမ်ႉၼႆႉ မၼ်းလႆလွင်ႈၸွမ်းၼမ်ႉဢႃႈ။ ပေႃးဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼႆႉ ႁဝ်းၸိူၵ်ႈၼႃႇ။ ပေႃးဢၼ်တုၵ်ႉၶၼႆႉ ဢီႈလွၼ်ႈဢီႈၼိုင်ႈၵူၺ်းၵေႃႈ ဢမ်ႇၶႂ်ႈမၼ်းမီး၊ ၵူဝ်ၼႃႇ တုၵ်ႉၶၼႆႉ။ ၵေႃႉလႂ်ၵေႃႈ ဢမ်ႇၶႂ်ႈထူပ်းၶႂ်ႈၺႃး၊ ၶႂ်ႈပၢႆႈမၼ်းယူႇတိၵ်းတိၵ်း။ ၵူၺ်းၵႃႈ မၼ်းၵူဝ်သိုဝ်ႈႁိုဝ် ၶႂ်ႈပၢႆႈမၼ်းယူႇသိုဝ်ႈႁိုဝ်ၼႆၵေႃႈ မၼ်းမိူၼ်ၼင်ႇ ငဝ်းႁဝ်းၼၼ်ႉၼႃႇ မၼ်းလႅၼ်ႈၸွမ်းၵူၼ်ႇႁဝ်းတိၵ်းတိၵ်းဢႃႈ။ ႁဝ်းၶႂ်ႈပၢႆႈသိုဝ်ႈၵေႃႈ မၼ်းဢမ်ႇပူၼ်ႉလႆႈ၊ မိူၼ်ၼင်ႇငဝ်းလႅၼ်ႈၸွမ်းၵူၼ်ႇႁဝ်းၼၼ်ႉ။ ပေႃးမၼ်းပၢႆႈဢမ်ႇပူၼ်ႉလႆႈၼႆ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ တေလႆႈႁဵၼ်းႁူႉလႆႈယူႇၸွမ်းမၼ်းၼႃႇ တုၵ်ႉၶၼႆႉ။ ႁဝ်းပၢႆႈမၼ်းဢမ်ႇပူၼ်ႉၼေႃႈလူး တေၸင်ႇႁဵတ်းၸိူင်ႉႁိုဝ်လႃႇ။ ပေႃးႁဝ်းမေႃႁဵၼ်းႁူႉယူႇၸွမ်းမၼ်းၼႆၵေႃႈ ႁဝ်းၵေႃႈပျေႃႇ။ ၵူၼ်းႁဝ်းၼႆႉ ဢမ်ႇဝႃႈၼႂ်းလေႃးၵ လေႃးၵုတ်ႉတရႃႇ မိူၼ်ၵၼ်ၼႃႇ။ ၵူၼ်းႁဝ်း ပေႃးမၼ်းပျေႃႇ တင်ႈတႄႇမိူဝ်ႈၼုမ်ႇမႃး ဢမ်ႇၶႂ်ႈႁဵတ်း ဢမ်ႇၶႂ်ႈႁႃ ဢမ်ႇၶႂ်ႈ ဢၼ်ယၢပ်ႇဢၼ်ၽိုတ်ႇ ဢိတ်းဢိတ်းဢွၼ်ႇဢွၼ်ႇ ဢီႈဢီႈ ၼမ်ၼမ်ယႂ်ႇယႂ်ႇၵေႃႈ ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ဢမ်ႇၶႂ်ႈၶၢမ်ႈလႆႈၼႆၵေႃႈ ဝၢႆးမႃးတုၵ်ႉၶ။ ပေႃးထဝ်ႈပေႃးၵႄႇမႃးတုၵ်ႉၶ။ ၵူၼ်းႁဝ်း ပေႃးမၼ်းယၢပ်ႇဝႆႉ တင်ႈတႄႇလဵၵ်ႉလဵၵ်ႉၼုမ်ႇၼုမ်ႇမႃးၼႆၼႆႉ မၼ်းတုၵ်ႉၶ။ ၵွပ်ႈပိူဝ်ႈမၼ်းၽၢၼ်ႇယၢပ်ႇၽၢၼ်ႇတုၵ်ႉၶမႃးၼမ်ယဝ်ႉလႄႈ တႃႇမၼ်းတေသိုပ်ႇပဵၼ်တုၵ်ႉၶထႅင်ႈၼႆ မၼ်းၵေႃႈဢမ်ႇၵူဝ်။ ၵွပ်ႈပိူဝ်ႈမၼ်းလႆႈၽၢၼ်ႇ လႆႈၽိုၵ်းဝႆႉယဝ်ႉလူး တုၵ်ႉၶၼႆႉ။ ပေႃးမၼ်းၽိုၵ်းႁူႉဝႆႉၼႆၸိုင် ပေႃးမၼ်းမႃးတႄႉၼႆ ႁဝ်းတေၵူဝ်ပႅတ်ႈဢႃႈ တေၸႂ်တူၵ်းပႅတ်ႈဢႃႈ ၸႂ်ဢမ်ႇလီပႅတ်ႈဢႃႈ။ မိူၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈမိူၼ်ၵၼ်။ ယႃႇပေၵူဝ်တုၵ်ႉၶၼႆႉ မၼ်းၶႂ်ႈမႃးၵေႃႈမႃး မၼ်းဢမ်ႇၸႂ်ႈၵဝ်လူး ၸဵပ်းၼႆႉ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ်လူး၊ ဢၼ်မႆႈဢၼ်သႅပ်ႇၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူး။ ပေႃးဝႃႈမၼ်းပဵၼ်ၶွင်ၵဝ်ၼႆၼႆႉ ယႃႇပေႁႂ်ႈမၼ်းၸဵပ်း ႁႂ်ႈမၼ်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၵူၺ်း ယႃႇပေမၼ်းမီးၵူၼ်ႈမီးၶိုၼ်ႇမီးမိူၺ်ႈ။ တီႈတႄႉ ႁဝ်းႁဵတ်းၵေႃႈ မၼ်းၵေႃႈၸဵပ်း၊ ဢမ်ႇႁဵတ်းၵေႃႈ မၼ်းၵေႃႈၸဵပ်းယူႇဢႃႈ။ ၵူၺ်းၵႃႈ ပေႃးမၼ်းၸဵပ်းဝႆႉၼႆၵေႃႈ ႁဝ်းၵေႃႈလႆႈၼႆႉ သၢႆႇဝႆႉၼၼ်ႉၼႃႇ။ မိူၼ်မိူဝ်ႈလဵဝ်ၼႆႉ ႁဝ်းမႃးသၢႆႇၼီႈလူး၊ ႁဝ်းမႃးႁဵတ်းၵၢၼ်တြႃးၼႆႉ ပွင်ႇဝႃႈ ႁဝ်းသၢႆႇၼီႈၵဝ်ႇ ၼီႈၵဝ်ႇ တီႈဢၼ်ႁဝ်းလႆႈမႃး။ ၸွင်ႇဝၼ်းလင် တီႈႁဝ်းလႆႈႁဵတ်းသင်မႃးၼႆႉ ႁဝ်းလႆႈမႃးသၢႆႇၼီႈ။ သၢႆႇၼီႇၵဝ်ႇယဝ်ႉ ယႃႇပေၶိုၼ်းဢဝ်ၼီႇမႂ်ႇမႃး။ ၵၢၼ်လႅၼ်ႈႁဝ်းတူၺ်းၸဵပ်းတူၺ်းတုၵ်ႉၶ ယဝ်ႉၵေႃႈ ဝူၼ်ႉဝၢင်းပဵၼ်ဢၼတ်ႉတၼႆႉ ပွင်ႇဝႃႈႁဝ်းသၢႆႇၼီႇၵဝ်ႇဢႃႈ။ ပေႃးဝႃႈမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇမႃးယဝ်ႉၼႆ ႁဝ်းသမ်ႉယိူၼ်ႉလႆႈမူတ်းလႆႈ။ ႁဝ်းသမ်ႉၶႂ်ႈၽိုၼ်ႉၶႂ်ႈၼိုင်ဢဝ်တိၵ်းတိၵ်း ၼီႇၵဝ်ႇၵေႃႈဢမ်ႇပႆႇသၢႆႇ တႅၼ်းလႆႈၶိုၼ်း သမ်ႉပေႃးလူဝ်ႇႁႃၼီႇမႂ်ႇထႅင်ႈဢႃႈ။ ပေႃးပဵၼ်ၸိူင်ႉၼၼ်ၼႆၼႆႉ ဢလၢင်းႁဝ်းၵေႃႈဢမ်ႇလႆႈ ၼမ်ႉမျၢတ်ႈႁဝ်းၵေႃႈဢမ်ႇလႆႈ တိုၵ်ႉပဵၼ်ၼီႇပဵၼ်သိၼ်ၵၼ်ယူႇဢႃႈ။ တၢႆၵႂႃႇတၢင်းၼႃႈ ၸၢတ်ႈၼႃႈၼႆႉၵေႃႈ သမ်ႉၵႂႃႇပဵၼ်ၼီႇထႅင်ႈဢႃႈ။ တေႁဵတ်းၸိူင်ႉလႂ် ပေႃးပဵၼ်ၸိူင်ႉၼၼ်ၼႆႉ တုၵ်ႉၶယူႇတိၵ်းလႄႈ။ ၵွပ်ႈပိူဝ်ႈၼၼ် ၵၢၼ်တီႈဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉ ဢၼ်ႁဝ်းမႃးႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်းၼၼ်ႉ ယိင်ႈမၼ်းၼမ်ၵႃႈႁိုဝ်ၵေႃႈ မၼ်းလီၵၼ်ၼၼ်ႉ မၼ်းၸဵဝ်းပေႇၼႃႇ။ မၼ်းတေၸဵဝ်းလႆႈသၢႆႇၼီႇယဝ်ႉဝႆးဝႆး။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၼႆႉ တၢင်းၼႃႈၼႆႉ ႁဝ်းတေလႆႈတၢႆ လႆႈၵိူတ်ႇထႅင်ႈ ႁဝ်းတေထုၵ်ႇၺႃးပိူၼ်ႈဢဝ်ၽမိတ်ႈထိူဝ်ၶေႃးႁဝ်း။ ၼမ်ႉတီႈမၼ်းလႆဢွၵ်ႇၵွင်ၶေႃးမႃးၼႆႉ မၼ်းတေၼမ်လိူဝ်သေၼမ်ႉၵွင်းၵႃႇ ၼမ်လိူဝ်သေၼမ်ႉမႁႃႇသမုတ်ႉတရႃႇ ဢၼ်ႁဝ်းတေလႆႈတၢႆ ဢၼ်ပိူၼ်ႈလႆႈထိူဝ်ၶေႃးႁဝ်းၼၼ်ႉ ၸင်ႇဝႃႈၼေႃႈ ၵမ်းႁဝ်းၵေႃႈပဵၼ်ပႄႉႁႃႉ ပဵၼ်ၵႆႇႁႃႉ ပဵၼ်မူႁႃႉ ပဵၼ်ဝူဝ်းႁႃႉ ပဵၼ်ၵႂၢႆးႁႃႉ ၵေႃႈဢမ်ႇႁူႉၼႃႇ။ ဢၼ်တီႈပိူၼ်ႈလႆႈထိူဝ်ၶေႃးၼႆႉ မၼ်းတေၼမ်တၢၼ်ႇၼၼ်ႉၼေႃႈ။ ဢမ်ႇလီၵူဝ်ႁႃႉ။ ပေႃးပဵၼ်ၸိူင်ႉၼၼ် တႃႇမၼ်းသၢႆႇ ၸၢတ်ႈၼႆႉႁိုင်သဵင်ႈသဵင်ႈၵေႃႈယဝ်ႉ။ တႃႇတေသၢႆႇလႆႈ တႃႇတေယူႇၼိူဝ်ၵၢမ်ႇလႆႈၼၼ်ႉၼႆၵေႃႈ လိူဝ်သေဝႃႈႁဵတ်းၵၢၼ်တြႃး ႁဵတ်းၵၢၼ်ဝိပသ်သၼႃႇ တႃႇတေယူႇၼိူဝ်ၵၢမ်ႇလႆႈ။ ပေႃးဢမ်ႇပူၼ်ႉၵၢမ်ႇၼႆၼႆႉ မၼ်းတေလႆႈၸွမ်းၵၢမ်ႇယူႇတိၵ်းတိၵ်းဢႃႈ၊ တေလႆႈၵႂႃႇသၢႆႇၼီႇယူႇတိၵ်းတိၵ်းဢႃႈ။ ဢမ်ႇပူၼ်ႉၼီႇလႆႈပွၵ်ႈ၊ ၼီႇၵဝ်ႇၵေႃႈဢမ်ႇသၢႆႇၶိုၼ်းလႆႈ၊ ၼီႇမႂ်ႇၵေႃႈသမ်ႉလူဝ်ႇႁဵတ်းထႅင်ႈ။ ၵွပ်ႈပိူဝ်ႈၼၼ်ၼႆ ႁႂ်ႈဝႆႉၸႂ်သေၼႆႉ ပေႃးမႃးၼင်ႈ ဢႃႇထုၵ်ႉတြႃးၼႆႉ ပေႃးမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ တူင်ႉတွတ်ႇဢွၵ်ႇ ပဵၼ်ႁိုဝ်ၵေႃႈယဝ်ႉ ႁႂ်ႈမၼ်းဢဝ်ၵႂႃႇသဵင်ႈသဵင်ႈၼႆ သၢႆႇတႅၼ်းၶိုၼ်းသဵင်ႈသဵင်ႈၼႆ မၼ်းၸႂ်ႈၶွင်ၵဝ်လူး၊ မီးတီႈလႂ်ၵေႃႈ မႃးဢဝ်ၵႂႃႇသဵင်ႈသဵင်ႈလူး။ ၸဝ်ႈၼီႈၸဝ်ႈၶွတ်ႇၶဝ် ဢဝ်မိူဝ်းသဵင်ႈသဵင်ႈလူး။ ၵဝ်ဢမ်ႇၸွမ်းသေလၢႆယဝ်ႉ၊ ၵဝ်ဢမ်ႇၸွမ်းၵႂႃႇယႃႉၵႂႃႇၵဝ်း၊ ၵဝ်ဢမ်ႇၸွမ်းၵႂႃႇလၵ်ႉၵႂႃႇၸူၼ်ၶိုၼ်းယဝ်ႉဢႃႈ။ ၸိူဝ်းတီႈပိူၼ်ႈမႃးဢဝ်ၼီႈၵေႃႈ ပွႆႇပိူၼ်ႈၼႃႇ၊ ဝႆႉၸႂ်ယူႇၼႆ။ ဢၼ်ၼႆႉ ႁဝ်းသမ်ႉယုၵ်ႉလူႇပၼ် ၽြႃး တြႃး သင်ႇၶႃႇလူး။ ၵေႃႈၼႆ ပေႃးမၼ်းၸဵပ်းသႅပ်ႇမႆႈၵႅၼ်ႇမႃး ႁဝ်းသမ်ႉၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတွင်ႉၼႆ ပွင်ႇဝႃႈ ႁဝ်းဢမ်ႇလူတႄႉ။ ၸွင်ႇဝႃႈ ပေႃးႁဝ်းဢမ်ႇလူတႄႉၼႆၶႃႈ ဢၼ်ႁဝ်းဝႆႈတႄႉ ႁဝ်းလူတႄႉ ႁဝ်းလူတႄႉလူၼႃႈၼင်ႇၵဝ်ႇ ဝႆႈသႃ ၽြႃး တြႃး သင်ႇၶႃႇ လိူဝ်သေၼၼ်ႉၵေႃႈ ၶၼ်ႇထႃႇ ႁႃႈဢၼ်ၼႆႉ ယုၵ်ႉလူပၼ်ၽြႃး ယုၵ်ႉလူပၼ်ထမ်း ယုၵ်ႉလူပၼ်သင်ႇၶႃႇႁဝ်းၸဝ်ႈ။ ၼႂ်းၸူဝ်ႈဢၼ်ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉ ပဵၼ်ႁိုဝ် ၶႃႈဢမ်ႇဢဝ်ၶိုၼ်းၶႃႈ။ ပေႃးတေလူတင်းဝၼ်းၼႆႉ ၶႃႈဢမ်ႇပႆႇၽွမ်ႉတိူဝ်ႉ ၵူၺ်းၵႃႈ 2 ၸူဝ်ႈမူင်းၵူၺ်းၼႆ ပွင်ႇဝႃႈၸိူင်ႉၼၼ်ၼႃႇ။ ၵူၺ်းၵႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၵူၺ်းတႄႉၵေႃႈ ႁဝ်းၵေႃႈလူဝ်ႇလူၶၢတ်ႇၵမ်းၼိုင်ႈၵွၼ်ႇ။ ပဵၼ်ႁိုဝ်ၵေႃႈယဝ်ႉ ပေႃးႁဝ်းၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈၶၢႆႉမႃး ဢေႃႈ ၵဝ်လႆႈလူဢဝ်လူး။ ဢၼ်ၵဝ်လူၼႆႉ ပွင်ႇဝႃႈ ၵဝ်သၢႆႇၼီႈၵဝ်ဢႃႈ။ ပေႃးမၼ်းသင်ႇႁႂ်ႈႁဝ်းၽိုၼ်ႉ ႁဝ်းၼိုင် ၵဝ်ဢမ်ႇၽိုၼ်ႉၼႃႇ။ ပေႃးၵဝ်ၽိုၼ်ႉၼႆ ၵဝ်သမ်ႉတေထုၵ်ႇၼီႈၶိုၼ်းၼႃႇ။ ထုၵ်ႇၼီႈမႂ်ႇဢႃႈ ၵမ်းၼႆႉ ဢၼ်ထုၵ်ႇၼီႈ တၢင်းပူၼ်ႉမႃးၼႆႉ မၼ်းပဵၼ်ထုၵ်ႇၼီႈၵၢမ်ႇၸဝ်ႈၵဝ်ႇၵူၺ်း။ ၵမ်းၼႆႉ သမ်ႉတေထုၵ်ႇၼီႈ ၽြႃး တြႃး သင်ႇၶႃႇၼႆႉ မၼ်းၶႅမ်ႉဢေႃႈၼႆႉ ၶႅၼ်းတေႁၢႆႉလိူဝ်ၵဝ်ဢႃႈၼႆႉ ဝႆႉၸႂ်ယူႇၼႆႉ။ ၵဝ်ၵေႃႈတေသၢႆႇႁႂ်ႈမၼ်းမူတ်းမူတ်းဢႃႈ၊ မၼ်းၶႂ်ႈမႃးတၢင်းလႂ် ၸွၵ်းလႂ် ၸဵင်ႇလႂ် မၼ်းၶႂ်ႈဢဝ်ၵႂႃႇၸိုင် မၼ်းၶႂ်ႈပဵၼ်ၸိုင်ၵေႃႈ တိူင်းမၼ်းလႃႈ၊ ဢဝ်မိူဝ်းသဵင်ႈသဵင်ႈလႃႈ၊ မၼ်းၸဵဝ်းပေ ၸဵဝ်းယဝ်ႉ ၸဵဝ်းသုတ်း ၸဵဝ်းသဵင်ႈ ဝႆႉၸႂ်ဝႆႉၶေႃးၸိူင်ႉၼႆၵေႃႈ မၼ်းၵေႃႈမူတ်းယူႇ ၼီႈႁဝ်းၼႃႇ။ ပေႃးၼီႈႁဝ်းမူတ်းယဝ်ႉၼႆ ၼီႈၵဝ်ႇၵေႃႈဢမ်ႇမီး ၼီႈမႂ်ႇၵေႃႈဢမ်ႇႁဵတ်း ဢလၢင်းၵေႃႈလႆႈ ၵမ်းၼႆႉ ပေႃးဝႃႈမၼ်းမီးဢလၢင်းယဝ်ႉၼႆၵေႃႈ လိူဝ်သေလႆႈၼမ်မျၢတ်ႈၼႆႉ ဢမ်ႇမီးဢၼ်လႂ်ထႅင်ႈယဝ်ႉဢႃႈ။ ဢၼ်ၼႆႉ ႁဝ်းသမ်ႉၶိုၼ်းမႃးထတ်းတူၺ်း ၼႂ်းတူဝ်ၼႂ်းၸႂ်ႁဝ်း၊ မၢင်ၵေႃႉၼႆႉၵေႃႈ ၽိုၵ်းမႃးလၢႆပီယဝ်ႉၼေႃႈ။ ဢၼ်ႁဝ်းလႆႈမႃးဢွၼ်ၵၼ်ႁဵတ်းပိုတ်ႇပၢင်တြႃး တီႈဝတ်ႉဢၼတ်ႉတဝိပသ်သၼႃႇႁဝ်းၼႆႉ ပေႃးပဵၼ် 15 ပွၵ်ႈယဝ်ႉၼႃႇ၊ ႁွတ်ႈထိုင်မႃးပွၵ်ႈၵမ်းၼႆႉၼႆႉ မၢင်ၵေႃႉမၢင်ၸဝ်ႈမၢင်ပႃးၼႆႉၵေႃႈ တေဢမ်ႇလွတ်ႈသေၶွတ်ႇ ဢမ်ႇလွတ်ႈသေပွၵ်ႈၼင်ႇၵဝ်ႇ။ ၵူၺ်းၵႃႈ မၢင်ပွၵ်ႈၼႆႉၵေႃႈ ဢၼ်လွတ်ႈၵေႃႈတေလွတ်ႈယူႇ၊ ဢၼ်ထိုင်ၵေႃႈတေထိုင်ယူႇ၊ ဢၼ်ပႆႇလွတ်ႈၵေႃႈ ယင်းတိုၵ်ႉမီးယူႇၼၼ်ႉၼႃႇ။ ႁဝ်းၵေႃႈသမ်ႉၶိုၼ်းမႃးတူၺ်းတူဝ်တူၺ်းၸႂ်ႁဝ်းၶိုၼ်းဝႃႈ ဢေႃႈ တင်ႈတႄႇဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၸွင်ႇမၼ်းလီလိူဝ်ၵဝ်ႇၼႃႇ၊ ၸွင်ႇႁဝ်းမီးလွင်ႈတၢင်းဢူတ်းတၢင်းယိူၼ်ႉလႆႈလိူဝ်ၵဝ်ႇ။ မိူဝ်ႈၵူႈပွၵ်ႈ ႁဝ်းၼင်ႈယူဝ်းယူဝ်း ၼင်ႈထမ်ႇမတႃႇၼႆႉ ၵမ်းၼႆႉ ႁဝ်းသမ်ႉမႃးၼင်ႈလႄႈ ဢဝ်တၢင်ၶိုၼ်ႈ၊ ႁဝ်းၵေႃႈဢမ်ႇၽိုၼ်ႉဢႃႈ ႁဝ်းၵေႃႈဢမ်ႇၼိုင်ဢႃႈ၊ ႁဝ်းၵေႃႈႁတ်းတၢင်မႃး မၼ်းသုင်ၵေႃႈ ဢၼ်ၼႆႉ ပွင်ႇဝႃႈ မၼ်းလႆႈၼမ်မျၢတ်ႈၼင်ႇၵဝ်ႇ ယႃႇပေၼွႆႉၸႂ်ၼင်ႇၵဝ်ႇ ပေႃးႁဝ်းဢမ်ႇၽိုၼ်ႉၵေႃႈယဝ်ႉ။ ၼႆႉပွင်ႇဝႃႈ မၼ်းၵွႆႈၵွႆႈ တူဝ်းတွၼ်းမႃးလွႆးလွႆးဢႃႈ၊ ၼီႈၵဝ်ႇၵေႃႈ ၵွႆႈၵွႆႈမူတ်းဢႃႈ၊ ၼီႈမႂ်ႇၵေႃႈ ဢမ်ႇမီးဢႃႈ၊ ဢလၢင်းၵေႃႈ လႆဝႆႉလွႆးလွႆးဢႃႈၼၼ်ႉ၊ ၵမ်းလိုၼ်းသုတ်းမႃး တေလႆႈၼမ်မျၢတ်ႈ။ ဢၼ်ၼႆႉၵေႃႈ သမ်ႉၶိုၼ်းမႃးထတ်းတူၺ်း ဝူၼ်ႉတူၺ်း ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ။ ပေႃးဝႃႈမၼ်းပဵၼ်ၸိူင်ႉၼၼ်ၼႆၵေႃႈ ပွင်ႇဝႃႈ ႁဝ်းဢမ်ႇသုမ်းၼင်ႇၵဝ်ႇ။ ဢၼ်တီႈႁဝ်းဢမ်ႇယၢမ်ႈႁဵတ်း ႁိုဝ်ပွၵ်ႈ ႁဝ်းယၢမ်ႈၼင်ႈၼႆ 1 ၸူဝ်ႈမူင်းၵူၺ်း ႁဝ်းယၢမ်ႈမႃးၼင်ႈလႆႈ 2 ၸူဝ်ႈမူင်း ဢၼ်ၼႆႉၵေႃႈ ပွင်ႇဝႃႈ မၼ်းၵေႃႈၶႅၼ်းလိူဝ်ၵဝ်ႇ။ ပေႃးဝႃႈ ႁႂ်ႈမၼ်းလီလိူဝ်သေ ဢွၼ်တွၼ်းလိူဝ်သေၵဝ်ႇထႅင်ႈၼၼ်ႉၼႃႇ။ ၼီႈတီႈႁဝ်းမီးယူႇ ၼႂ်းတူဝ်ၼႂ်းၸႂ်ႁဝ်းၼႆႉ ၼီႈၵၢမ်ႇႁဝ်းၼႆႉ ႁႂ်ႈမၼ်းလၢင်ႉ ႁႂ်ႈမၼ်းၸႂ်ႉမူတ်းမူတ်းၼႆ ၼႂ်းၸၢတ်ႈၼႆႉ ၼႂ်းဢၼ်ႁဝ်းလႆႈမႃးႁဵတ်းၵၢၼ်တြႃးၼႆႉ ယႃႇပေၶိုၼ်းၵႂႃႇထုၵ်ႇၼီႈထႅင်ႈဢႃႈ၊ ယႃႇပေၵႂႃႇၶိုၼ်းယိမ်ပိူၼ်ႈထႅင်ႈဢႃႈ၊ ယႃႇပေၶိုၼ်းၵႂႃႇလၵ်ႉၵႂႃႇၸူၼ်ထႅင်ႈဢဝ်ဢႃႈ။ ပိူၼ်ႈၶႂ်ႈဢဝ်ၵေႃႈ ဢဝ်မိူဝ်းမူတ်းမူတ်းဝႆႉ ဝႆႉၸႂ်ႁဵတ်းၼႆၵမ်းၼိုင်ႈ။ တၢၼ်ႇႁဝ်းတေႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းႁဝ်းၼၼ်ႉ ၼီႈတူဝ် ၼီႈၸႂ် ၼီႈၸဵပ်းႁဝ်းၼၼ်ႉ မၼ်းမႃးတိၵ်းတိၵ်းလူး။ ၼီႈၶၼ်ႇထႃႇၶွင်ႁဝ်းၼၼ်ႉ မၼ်းမႃးယွၼ်းတိၵ်းတိၵ်းၼၼ်ႉၼႃႇ။ ယွၼ်းၵႂႃႇယွၼ်းမႃး ဢမ်ႇလႆႈသမ်ႉ ၸူၼ်ထၢင်ႇၵၼ်ၼေႃႈ။ ယွၼ်းလၢႆလၢႆ ဢမ်ႇလႆႈသမ်ႉ မႃးလၵ်ႉမႃးၸူၼ်ထၢင်ႇၵၼ်။ ႁဝ်းဢမ်ႇၶႂ်ႈပၼ်ၵေႃႈ မၼ်းမႃးၸူၼ်ဢဝ်ၼႃႇ။ ၵမ်းၸူၼ်တၢင်းသဵင် ၵမ်းၸူၼ်တၢင်းႁၢင်ႈ ၵမ်းၸူၼ်တၢင်းႁူလင် ၵမ်းၸူၼ်တၢင်းသူပ်း ၵမ်းၸူၼ်တၢင်းတူဝ် ၵမ်းၸူၼ်တၢင်းၸႂ်ၼႃႇ။ မၼ်းၸူၼ်ယူႇ တိုၵ်ႉမိုဝ်ႉတိုၵ်ႉဝၼ်းၼၼ်ႉၼႃႇ။ ပေႃးလိုမ်းၵမ်းၼိုင်ႈၵေႃႈ ၸူၼ်ၵမ်းလဵဝ်။ မၼ်းဝႆးတၢၼ်ႇၼၼ်ႉ။ ပေႃးလိူဝ်ႁဝ်းၵဵပ်းႁဝ်းသိမ်း ႁဝ်းလူဝ်ႇသၢႆၼီႈ မၼ်းသမ်ႉမႃးၸူၼ်ၵႂႃႇတိၵ်းတိၵ်းၵွၼ်ႇၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼၼ်ႉ ႁႂ်ႈႁဝ်းႁတ်းၸုၼ်ႉ ႁတ်းၽႃႇ ႁတ်းဝၢင်း။ ဢၼ်ႁဝ်းၸုၼ်ႉ ႁဝ်းၽႃႇ ႁဝ်းဝၢင်းၼႆႉ မၼ်းယွမ်း မၼ်းႁၢႆလၢႆ မၼ်းဢမ်ႇၸႂ်ႈသေၶိင်ႇသေၶၢဝ်းသေယၢမ်းသင်။ မၼ်းယင်းလီလိူဝ်သေ ဢၼ်ႁဝ်းဢဝ်ဝႆႉ ဢၼ်ႁဝ်းတိတ်းၸပ်းၵပ်းဝႆႉ။ မၼ်းဢမ်ႇမီးဢထိပ်ႉပႄႇ ဢမ်ႇမီးၽွၼ်းလီသင်။ ပေႃးႁဝ်းတၢႆမႃးၼႆၵေႃႈ ဢမ်ႇမီးဢၼ်လႂ်တေၵႂႃႇၸွမ်းႁဝ်း လိူဝ်သေဝႃႈ ဢၼ်ႁဝ်းႁဵတ်းတၢင်းလီၼႆၵႄႈ ဢၼ်မၼ်းတေၵႂႃႇၸွႆႈမႃးၸွႆႈပၼ်ႁဝ်း ႁဝ်းတေလႆႈၸၢမ်မၼ်းၵေႃႈ ပဵၼ်လွင်ႈတၢင်းလီၼႆၵႄႈ ဢၼ်ႁဝ်းၵႂႃႇသဝူၺ်မၼ်းၼၼ်ႉ။ ဢၼ်ႁဝ်းတေလႆႈၶၢမ်ႇၼၼ်ႉၵေႃႈ ပဵၼ်ၵၢၼ်ဢၼ်လီၵႄႈ။ ပေႃးႁဝ်းမီး ႁဝ်းပွင်ႇၸႅင်ႈလႅင်းၸႂ်ယူႇၼႆ မၼ်းၶႂ်ႈလႆႈႁင်းဢဝ်။ ပေႃးႁူႉဝႃႈ တၢင်းၼႃႈမၼ်းလီလီၼႆႉ ၵွပ်ႈပိူဝ်ႈမၼ်းၵေႃႈ မီးလွင်ႈတၢင်းယုမ်ႇၽွင်ႈ ယုမ်ႇၽွင်ႈၼၼ်ႉၼႃႇ၊ မၼ်းတိုၼ်းပဵၼ်တူဝ်ၵိလေႇသႃႇယူႇၼၼ်ႉၼႃႇ ဝိၸိၵိတ်ႉသႃႇၼၼ်ႉ။ မီးတႄႉႁိုဝ် ဢမ်ႇမီးတႄႉႁိုဝ် ၸႂ်ႈတႄႉႁိုဝ် ဢမ်ႇၸႂ်ႈတႄႉႁိုဝ် ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼၼ်ႉ။ မိူင်းသဝၼ်ၸၼ်ႉၽႃႉၼႆႉ ပိူၼ်ႈဝႃႈလႅၼ်ႁဝ်းၵူၺ်းယဝ်ႉၼႆႉ၊ မိူင်းၽူမ်း မိူင်းၼိပ်ႉပၢၼ်ႇၼႆႉ ပိူၼ်ႈဝႃႈ ပိူၼ်ႈယွၵ်ႇႁဝ်းၵူၺ်းယဝ်ႉၼႆႉ ၶႂ်ႈဝႃႈၵေႃႈ တေဝႃႈမၼ်းၵေႃႈ ၵွပ်ႈပိူဝ်ႈမၼ်းယင်းတိုၵ်ႉမီးၵိလေႇသႃႇယူႇလႄႈ မိတ်ႉသႃႇတိတ်ႉထိ ဢၼ်ဝႃႈၼႆႉ မၼ်းတိုၵ်ႉမီးယူႇတိၵ်းတိၵ်းၵၼ်ၼႃႇ။ ပေႃးမိူဝ်ႈလႂ်ၼႆႉ မၼ်းၶၢတ်ႇလူင်းၼႆႉ မၼ်းၸၢင်ႈပဵၼ်သမ်ႇမႃႇတိတ်ႉထိလႆႈ၊ မၼ်းၸၢင်ႈပဵၼ်သတ်ႉထႃႇဝိသုတ်ႉထိလႆႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေၸုၼ်ႉၽႃႇဝၢင်းလႆႈ ၼႂ်းတူဝ်ၼႂ်းၸႂ်ၼႂ်းၸဵပ်း တီႈဢၼ်မၼ်းတိတ်းၸပ်းၵပ်းမႃးၶၢဝ်းယၢမ်း တီႈဢၼ်ႁဝ်းသေလၢႆဝႆႉလႄႈ ႁဝ်းႁူင် ႁဝ်းၵႅတ်ႇၶႄမၼ်းဝႆႉ ႁဝ်းပွတ်ႈ ႁဝ်းသုၵ်ႈ ႁဝ်းသီ ႁဝ်းထူဝ်း ႁဝ်းဢၢပ်ႇ ႁႂ်ႈမၼ်းလုမ်းလႃးလီတႄႉလီၼၼ်ႉ။ ၵူၺ်းၵႃႈ ထိုင်ၼႆႉ ၵမ်းလိုၼ်းသုတ်းမႃး မၼ်းသမ်ႉပဵၼ်ၸိူင်ႉၼၼ်၊ မၼ်းသမ်ႉႁဵတ်းၵႂႃႇ ၵႃႈဝႃႈၵႃႈပဵၼ် မၼ်းၵေႃႈ ပေႃးဢမ်ႇတူၺ်းထိုင်ႁဝ်းဢိတ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းပေႃးတေပူၼ်ႉလႆႈၼၼ်ႉၼႆၵေႃႈ ပိူင်လူင်မၼ်းတႄႉ ပေႃးႁဝ်းမႃးၼင်ႈၼႆ ပေႃးမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃးတီႈတူဝ်ႁဝ်းၼႆၵေႃႈ ဢေႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ တူဝ်တီႈဢၼ်မၼ်းလႆႈမႃးၼႆႉ မၼ်းပဵၼ်ၼီႈ၊ ပေႃးမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇမႃးၼႆႉ ပိူၼ်ႈမႃးဢဝ်ၼီႈ၊ ပိူၼ်ႈမႃးဢဝ်ၵေႃႈ ပွႆႇပိူၼ်ႈဢဝ်မူတ်းမူတ်း။ မိူဝ်ႈမၼ်းယင်းပႆႇမူတ်းၵေႃႈ မၼ်းၵေႃႈၸဵပ်းယူႇတိၵ်းတိၵ်းၵၼ်ၼႃႇ၊ မၼ်းတိုၼ်းၸဵပ်း တိုၼ်းသႅပ်ႇ တိုၼ်းမႆႈ တိုၼ်းၵႅၼ်ႇယူႇတိၵ်းတိၵ်းၵၼ်ၼႃႇ။ ဝႆႉၸႂ်ၸိူင်ႉၼၼ်ၵမ်းၼိုင်ႈ။ ၸႂ်ႁဝ်းၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ၊ ပေႃးမၼ်းမီးလွင်ႈတၢင်းၶၢၼ်ၸႂ် ငုတ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်တၢင်းၼႃႈ၊ ဢေႃႈ ၸႂ်တီႈဢၼ်မၼ်းလီဢမ်ႇငၢမ်းၼႆႉၵေႃႈ ၵွပ်ႈပိူဝ်ႈပိူၼ်ႈမႃးဢဝ်လႄႈ မၼ်းပဵၼ် မၼ်းဢမ်ႇၸႂ်ႈၶွင်ၵဝ်လူး၊ ထုၵ်ႇတီႈဢဝ်ၵေႃႈ ဢဝ်ၵႂႃႇသဵင်ႈသဵင်ႈၼႃႇ၊ ယႃႇပေႁႂ်ႈမၼ်းလိူဝ်ဢၼ်ၼႆႉၼႆႉ။ ဢၼ်မၼ်းမီးဝႆႉယူႇၼၼ်ႉ မီးတီႈတူဝ်ၵေႃႈလီ မီးတီႈၸႂ်ၵေႃႈလီ ၽဵဝ်ႈၵႂႃႇသဵင်ႈသဵင်ႈၼႃႇ။ ဢမ်ႇသေလၢႆႁၼ်ၼႆႉ ၸိူဝ်းဢီႈလွင်ႈဢဝ် ပိုတ်ႇၽတူဝႆႉလႃႈ တင်းႁူၵ်းႁူး ၽတူၼွၵ်ႈ ၽတူၼႂ်း ပဵၼ် 12 ႁူးၼႆႉ ဢဝ်ၵႂႃႇသဵင်ႈသဵင်ႈၼေႃႈ ဢမ်ႇသေလၢႆသင်ဢဝ်ဢႃႈ။ ဝႆႉၸႂ်ၸိူင်ႉၼႆၵမ်းၼိုင်ႈ ပေႃးမၼ်းၼင်ႈတြႃး ၵေႃႈၼႆ ပေႃးၼင်ႈၵႂႃႇၼင်ႈမႃး တူဝ်ၵေႃႈဢမ်ႇႁၼ် ၸႂ်ၵေႃႈဢမ်ႇႁၼ် မၼ်းႁၼ်ၸဵပ်းဢၼ်လဵဝ်ၵူၺ်းၶႃႈၼႆႉ။ ဝိၼ်တၢင်းဢွၵ်ႇၵေႃႈၸဵပ်း ဝိၼ်တၢင်းတူၵ်းၵေႃႈၸဵပ်း ဝိၼ်တၢင်းႁွင်ႇၵေႃႈၸဵပ်း ဝိၼ်တၢင်းၸၢၼ်းၵေႃႈၸဵပ်း။ မိူဝ်ႈလဵဝ်ၼႆႉ ၶူဝ်းၼႂ်းႁေႃၼႂ်းႁိူၼ်းၼႆႉ ဢဝ်မိူဝ်းမူတ်းယဝ်ႉ ၼႆႉ ဢၼ်ၼႆႉႁဝ်းၸုၼ်ႉဢဝ်ၼႃႇၼေႃႈ။ ဢၼ်ၼႆႉႁဝ်းဝႃႈ ဢထိပ်ႉပႄႇမၼ်းၼႃႇ။ မိူဝ်ႈႁူဝ်လူင်ငဝ်ႈပိုင်းမၼ်းၼႆႉ ၼႆၵေႃႈ ႁဝ်းၵေႃႈမီးႁိူၼ်းမႂ်ႇမႂ်ႇ ႁၢင်ႈလီႁၢင်ႈၶႅမ်ႉ၊ မီးလူတ်ႉမီးၵႃး မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း မီးဢၼ်လီဢၼ်ငၢမ်း သိုဝ်ႉၶဝ်ႈ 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 ဢဝ်ၵႂႃႇသေႃးထႅပ်းဝႆႉ။ ၵေႃႈၼႆ ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ သမ်ႉပိုတ်ႇၽတူဝႆႉ တင်းႁူၵ်းႁူး တင်းၼွၵ်ႈႁူၵ်းႁူး တင်းၼႂ်းႁူၵ်းႁူး တေဢဝ်ဢွၵ်ႇၵႂႃႇသဵင်ႈသဵင်ႈဢႃႈ။ မီးၵႃႈႁိုဝ်ၵေႃႈ ဢဝ်မိူဝ်းမူတ်းမူတ်းဢႃႈ။ မၼ်းၸဵပ်းတူဝ်ၸဵပ်းၸႂ်မႃးၵေႃႈ ၸုၼ်ႉထႃႇဝၢင်းပႅတ်ႈသဵင်ႈသဵင်ႈဢႃႈ။ တေႃႇထိုင်မၼ်းပေႃးဢဝ်မူတ်းမူတ်းသဵင်ႈသဵင်ႈၵႂႃႇ မၼ်းမီးဢႃႈ ၵမ်းၼႆႉ ၶူဝ်းၼႂ်းႁေႃၼႂ်းႁိူၼ်းၼႆႉ ၵမ်းၼႆႉ ႁိူၼ်းမၼ်းသၼ်ႇမၼ်းၶွၼ်းဢႃႈ ၵမ်းၼႆႉ မၼ်းတေပဵၼ်ႁိူၼ်းႁၢမ်းပႅတ်ႈ။ ပေႃးမၼ်းပဵၼ်ႁိူၼ်းႁၢမ်းပႅတ်ႈယဝ်ႉၵေႃႈ ပွင်ႇဝႃႈၸိုင် ပေႃးႁဝ်းမႃးၼင်ႈဢဝ် တၢင်းသၢႆႉၵေႃႈၸဵပ်း တၢင်းၶႂႃၵေႃႈၸဵပ်း တၢင်းဢွၵ်ႇၵေႃႈၸဵပ်း တၢင်းတူၵ်းၵေႃႈၸဵပ်း ႁိူၼ်းၼႆႉၵေႃႈ တေဢဝ်မိူဝ်းၼိူဝ် ႁိူၼ်းၼႆႉၵေႃႈ ႁိူၼ်းလင်ၼႆႉၵေႃႈ ပေႃးမၼ်းထိုင်ၸဵပ်းမႃးၼႆႉ မၼ်းတေပဵၼ်ၸိူင်ႉၼၼ်ၼႃႇ။ ၶႂ်ႈဢဝ်မိူဝ်းၵေႃႈဢဝ်မိူဝ်း တီႈတႄႉမၼ်းဢမ်ႇၸႂ်ႈၶွင်ႁဝ်း ၵိူတ်ႇမႃးၵေႃႈဢမ်ႇၸႂ်ႈပႃးမႃးလူး။ ဢၼ်ပိူၼ်ႈလႆႈယူႇႁေႃယူႇႁိူၼ်းၵေႃႈ ပိူၼ်ႈၵေႃႈယင်းယူႇလႆႈယူႇ ယူႇၸွမ်းငဝ်ႈမႆႉငဝ်ႈတွၵ်ႇ ပိူၼ်ႈၵေႃႈဢမ်ႇတၢႆၼင်ႇၵဝ်ႇလူး ဝႆႉၸႂ်ၸိူင်ႉၼႆၵမ်းၼိုင်ႈဢႃႈ။ တႃႇမၼ်းတေၽၢၼ်လႆႈတူဝ် ၽၢၼ်လႆႈၸႂ် ၽၢၼ်လႆႈၸဵပ်းၼႆႉ ပေႃးပဵၼ်တၢၼ်ႇၼၼ်ႉမႃးၼႆႉ ၶၼ်ႇထႃႇႁႃႈပိူင်ၼႆႉ မၼ်းထိုင်တီႈၸူႉပဵၼ်ဢၼ်ၼိုင်ႈမႃး။ တႃႇမၼ်းတေထိင်းသိမ်း ပိူၼ်ႈႁွင်ႉဝႃႈ တႃႇတေၽႃႇသတ်းတတ်းပႅတ်ႈ ယႃႉႁိူၼ်းလင်ၼႆႉဢွၵ်ႇၼႆႉ မၼ်းတေလႆႈထိုင်မွၵ်ႈၶၼၢတ်ႇ ႁိူၼ်းၼႆႉၵေႃႈတေဢဝ်ဢွၵ်ႇဢႃႈ၊ သဝ်ၼႆႉၵေႃႈတေထွတ်ႇဢွၵ်ႇဢႃႈ၊ လင်ၶႃးၼႆႉၵေႃႈတေယႃႉပႅတ်ႈဢႃႈ၊ ႁိူၼ်းလင်ၼႆႉၵေႃႈတေယႃႉပႅတ်ႈဢႃႈ၊ တေႁဵတ်းၸိူင်ႉႁိုဝ် တေၽွမ်ႉၼႃႇ ဢမ်ႇၽွမ်ႉၼႃႇ၊ ယႃႉၵေႃႈယႃႉလူး။ ၶွင်ႁဝ်းလႆႈမႃးၼႆႉ ႁဝ်းဢဝ်မႃး ဢဝ်ၼီႈပိူၼ်ႈမႃးၵေႃႈ ပေႃးပိူၼ်ႈယႃႉၵႂႃႇမူတ်းမူတ်း ႁဝ်းဢမ်ႇမီးၼီႈၵေႃႈ ထုၵ်ႇလီပၼ်ပိူၼ်ႈယႃႉၼႆႉ။ မိူၼ်မိူင်းပိူၼ်ႈၼၼ်ႉၼႃႇၼေႃႈ၊ ႁဝ်းဝႃႈ မိူၼ်မိူင်းတီႈဢၼ်ပိူၼ်ႈသိုဝ်ႉယဝ်ႉၽွၼ်းဢဝ်ၼၼ်ႉၼႃႇ။ သိုဝ်ႉလူတ်ႉၵေႃႈၽွၼ်းလူတ်ႉ သိုဝ်ႉႁိူၼ်းၵေႃႈၽွၼ်းႁိူၼ်းၼၼ်ႉၼႃႇ၊ ဢၼ်လႂ်ၵေႃႈပိူၼ်ႈၽွၼ်းဢဝ်လူး။ ၵမ်းၼႆႉ ပေႃးၽွၼ်းဢဝ်ယဝ်ႉၼႆ ႁဝ်းမီးၼီႈယူႇၼၼ်ႉၼႃႇ၊ ၵမ်းၼႆႉ ႁဝ်းသၢႆႇဢမ်ႇတၼ်းဢဝ်ၼႃႇ၊ ၵမ်းၼႆႉ ပေႃးထိုင်လိူၼ်မႃး ပေႃးပိူၼ်ႈမႃးၵဵပ်း ႁဝ်းဢမ်ႇမီးငိုၼ်းသူင်ႇဢဝ်ၼႃႇ၊ ၵမ်းၼႆႉ ပိူၼ်ႈလူင်းမႃးၼႃႇ၊ ၵမ်းၼႆႉ လင်ႁိူၼ်းလင်သူၼႆႉ ဢၼ်မီးၵႃႈမီးၶၼ် ဢၼ်ယူႇၼႂ်းႁေႃၼႂ်းႁိူၼ်းၼႆႉ မၼ်းမီးၵႃႈၶၼ်ၵႃႈၼႆႉ။ ပေႃးသူဢမ်ႇၽွၼ်းလႆႈၵေႃႈ ႁဝ်းတေယိုတ်းဢႃႈ ၶူဝ်းၼႂ်းႁေႃၼႂ်းႁိူၼ်းၼႆႉ။ ပေႃးယိုတ်းၵႂႃႇၼႆ ၼီႈၵေႃႈတေဢမ်ႇမီးဢႃႈ၊ ဢဝ်သၢႆၼီႈၵၼ်။ ၶႂ်ႈယိုတ်းၵေႃႈယိုတ်းလူး၊ ၶွင်ႁဝ်းဢမ်ႇၸႂ်ႈ ႁႃမႃးၸွမ်းဝႃႇၸွမ်းႁႅင်းႁဝ်းလူး၊ ႁဝ်းၵႂႃႇယွၼ်းၼီႈလႄႈ ၵႂႃႇယိမ်ငိုၼ်းပိူၼ်ႈမႃးသိုဝ်ႉၵူၺ်းလူး၊ ဝႆႉၸႂ်ၸိူင်ႉၼႆၵမ်းၼိုင်ႈၵွၼ်ႇ။ ႁိူၼ်းလင်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ႁဝ်းၵႂႃႇယွၼ်းပၢၼ် ၵႂႃႇဢဝ်ငိုၼ်းပၢၼ်မႃးၽွၼ်းၵူၺ်းလူး။ ပေႃးႁဝ်းၽွၼ်းဢမ်ႇလႆႈ ႁႃဢမ်ႇလႆႈ သင်မႃးၵေႃႈ ၶႂ်ႈၵေႃႈဢဝ်ၵေႃႈဢဝ်ၵႂႃႇ၊ မိူဝ်ႈႁူဝ်လူငဝ်ႈပိုင်းမၼ်းၵေႃႈ ႁဝ်းၵေႃႈဢမ်ႇပႆႇမီးႁိူၼ်းလူး။ ဝႆႉၸႂ်ၸိူင်ႉၼႆၵမ်းၼိုင်ႈၵွၼ်ႇ။ ၵၢၼ်ႁဵတ်းတြႃးၼႆႉၵေႃႈ မိူၼ်ၵၼ်။ ပေႃးပိူၼ်ႈၶႂ်ႈဢဝ်ၵေႃႈ ပိူၼ်ႈဢဝ်ၼီႈၶိုၼ်းၵႄႈ ယႃႇပေၵူဝ်။ တႃႇႁဝ်းဢမ်ႇမီးၼီႈၼႆႉ မၼ်းပဵဝ်ၵႂႃႇႁိုဝ်လႃႇ။ ၵူၼ်းႁဝ်းတႄႉ မၼ်းတုၵ်ႉၶ ယွၼ်ႉပိူဝ်ႈမီးၼီႈ။ မၼ်းၵေႃႈမိူၼ်ၸိူင်ႉၼၼ်ၼင်ႇၵဝ်ႇ ဢၼ်ႁဝ်းမႃးႁတ်းၸုၼ်ႉၽႃႇဝၢင်း ၼႂ်းရုပ်ႈဝိၺၢၼ်ႇၼၢမ်ႇၶၼ်ႇထႃႇၶွင်ႁဝ်းၼႆႉ ယႃႇပေႁၵ်ႉတူဝ်ၵူဝ်တၢႆ၊ ပိူၼ်ႈၶႂ်ႈဢဝ်ၵေႃႈ ပွႆႇႁႂ်ႈပိူၼ်ႈဢဝ်ၵႂႃႇ၊ မၼ်းၶႂ်ႈၸဵပ်းၵႃႈႁိုဝ် မၼ်းၶႂ်ႈၵႅၼ်ႇတၢၼ်ႇႁိုဝ် မၼ်းၶႂ်ႈၽုတ်းပေႃႇမႃးၵႃႈႁိုဝ်ၼႆၵေႃႈ ပွင်ႇဝႃႈ မၼ်းၸဝ်ႈၼီႈမၼ်းမႃးယွၼ်းၼႃႇ။ ႁဝ်းၵေႃႈသမ်ႉ ဢဝ်မိူဝ်းသဵင်ႈသဵင်ႈ မႃးတီႈတူဝ်၊ တူဝ်ၵေႃႈဢမ်ႇမီးဢဝ်ၼေႃႈ ဢဝ်မိူဝ်းလႄႈ၊ ၸႂ်ၵေႃႈဢမ်ႇမီးဢဝ်ၼေႃႈ ဢဝ်မိူဝ်းလႄႈ၊ လူဝ်ႇလႆႈႁတ်းၸုၼ်ႉယူႇၼႆႉ။ ၸဵပ်းၵေႃႈဢမ်ႇမီးဢဝ်ၼေႃႈ ၸဵပ်းၼႆႉၵေႃႈ တေဢဝ်မိူဝ်းလႄႈ ပဵၼ်ၸိူင်ႉၼၼ်။ ဢၼ်လႂ်မႃးၵေႃႈ ႁဝ်းၵေႃႈလူဝ်ႇၸုၼ်ႉၸုၼ်ႉမူတ်းမူတ်းဢႃႈ၊ ဢမ်ႇၸႂ်ႈဝႃႈ ၸုၼ်ႉသူပ်းလွၵ်းလွၵ်းလၢႆလၢႆၼႃႇ။ မိူဝ်ႈၵူႈပွၵ်ႈဢပုမ်ႇမၼ်းၵႆႈမီးၼၼ်ႉၼႃႇ မၼ်းမီးၸဝ်ႈလူင်ၶဝ်ႈမႃးၼႂ်းသႃႇသၼႃႇ မႃးထွမ်ႇတြႃးၵေႃႈ သင်ႇဝေႇၵတြႃး လီဢိမ်ႇလီဝိူဝ်ႇလီၸႃႉၼၼ်ႉၼေႃႈ ၵွပ်ႈပိူဝ်ႈဢမ်ႇပႆႇႁဵတ်းတႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈမၼ်းသမ်ႉပဵၼ်ပေႃႈၸဝ်ႈႁိူၼ်းၼၼ်ႉၼႃႇ ၵေႃႈၼႆ မၼ်းပဵၼ်ၸိူင်ႉၼႆ မၼ်းသမ်ႉလဵင်ႉဝူဝ်းလဵင်ႉၵႂၢႆးဝႆႉၼၼ်ႉၼႃႇ။ မိူဝ်ႈလဵဝ်ၼႆႉ ပေႃႈႁဝ်းၼႆႉဝႃႈ တေပဵၼ်ၸိူင်ႉဢမ်ႇထၢၵ်ႈတႄႉႁႃႉၼႆ ဢမ်ႇသိုၵ်းတႄႉႁႃႉ ဢမ်ႇသိုၵ်းၼႆဝႃႈ။ မိူဝ်ႈလဵဝ်ၼႆႉ ဝူဝ်းၵႂၢႆးႁဝ်းၼႆႉ ပိူၼ်ႈမႃးထၢမ်သိုဝ်ႉဢဝ် တေၶၢႆဢဝ် ၶႂ်ႈၶၢႆၵေႃႈၶၢႆဢဝ် ဝူဝ်းၵႂၢႆး မၼ်းဢမ်ႇၸႂ်ႈၶွင်ၵဝ်လူး။ ၼႃးႁဝ်းၵေႃႈတေၶၢႆဢဝ် ၶႂ်ႈၶၢႆၵေႃႈၶၢႆဢဝ်။ ပိူၼ်ႈတေမႃးထၢမ်လုၵ်ႈၼႆႉ ပိူၼ်ႈတေမႃးထၢမ်လုၵ်ႈယိင်းႁဝ်း ထၢမ်လုၵ်ႈၶိူၺ်ႁဝ်းၼႆႉ ၸႃႉထၢမ်လုၵ်ႈၸၢႆးႁဝ်း ၶႂ်ႈႁဵတ်းၸိူင်ႉမၼ်းသဵင်ၵပ်းၵၼ်ဢဝ်။ ၵေႃႈၼႆ ပေႃးထိုင်တီႈသုတ်းမႃး ပိူၼ်ႈတေမႃးထၢမ်မႄႈႁဝ်းၼႆႉလႄႈ သမ်ႉၽွမ်ႉၼင်ႇၵဝ်ႇ ဢၼ်ပဵၼ်ၽႂ် သမ်ႉဝႃႈမႃးၸိူင်ႉၼႆ ယႃႇပေပဵၼ်ၸိူင်ႉၼၼ်ၼေႃႈ။ ပဵၼ်သင်ၵေႃႈယဝ်ႉ ႁဝ်းလူဝ်ႇၸုၼ်ႉၼႆႉ ၸိူဝ်းတီႈတူဝ်ႁဝ်းၼႆႉၵေႃႈ ႁဝ်းယင်းႁၵ်ႉတူဝ်ၵူဝ်တၢႆၼေႃႈ။ လွင်ႈတၢင်းတၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းဢမ်ႇၸႂ်ႈယႂ်ႇယႂ်ႇၼႃႇ။ ဢမ်ႇၸႂ်ႈဝႃႈ ၸုၼ်ႉတီႈသူပ်းဝႆႉၼင်ႇၵဝ်ႇ။ ႁဝ်းလူဝ်ႇၸုၼ်ႉၶဝ်ႈၼႂ်းၸႂ်လိုၵ်ႉလိုၵ်ႉ ယႃႇပေဝႃႈသူပ်းဝႆႉၼင်ႇၵဝ်ႇ။ ၼမ်ႉလိုၵ်ႉမေႃး ၼမ်ႉမေႃးဢမ်ႇလိုၵ်ႉၼၼ်ႉၼႃႇ။ ႁဝ်းလူဝ်ႇၽိုၵ်းဝႆႉ တင်ႈတႄႇငဝ်ႈႁူဝ်ပိုင်းမၼ်းၼႃႇ။ ဢၼ်မဵဝ်းၼႆႉတႄႉ ႁဝ်းဢမ်ႇၸၢင်ႈလၢတ်ႈၽႂ်လူး။ ၼႂ်းၸႂ်ၽႂ်ၸႂ်မၼ်းၼႆႉ ႁူႉယူႇႁင်းၽႂ်ႁင်းမၼ်းၼၼ်ႉၼႃႇ။ မၼ်းဢမ်ႇၸၢင်ႈလၢတ်ႈၼႄၵၼ်ၼၼ်ႉၼႆႉ ဢၼ်ႁဝ်းၸုၼ်ႉယူႇမိူဝ်ႈလဵဝ်ၼႆႉ မၼ်းမႃးတီႈတူဝ်ၼႆႉၵေႃႈ မၼ်းဢမ်ႇၸႂ်ႈတူဝ်ဢၼတ်ႉတ။ ၽႂ်ၵေႃႈဢမ်ႇယိၼ်းၸွမ်းႁဝ်း၊ ႁဝ်းၵေႃႈဢမ်ႇယိၼ်းပိူၼ်ႈ၊ ပိူၼ်ႈၵေႃႈဢမ်ႇယိၼ်းႁဝ်း။ မၢင်ပွၵ်ႈ ဢၼတ်ႉတသေတႃႉၼႆႉ မၼ်းသမ်ႉပဵၼ်ဢၼတ်ႉတၼႃႇ။ မၼ်းဢမ်ႇၸႂ်ႈတူဝ်ၵဝ်ၼႆ ယင်းတိုၵ်ႉပဵၼ်တူဝ်ၵဝ်ယူႇလူး၊ ယင်းတိုၵ်ႉႁၵ်ႉတူဝ်ၵူဝ်တၢႆယူႇၼႃႇ။ မၼ်းဢမ်ႇၸႂ်ႈၸႂ်ၵဝ်သေတႃႉၼႆၵေႃႈ ယင်းၵူဝ်တၢႆယူႇၼႃႇ။ ပေႃးမၼ်းၸဵပ်း မၼ်းသႅပ်ႇ မၼ်းမႆႈမႃးၼႆ ဢလူဝ်း ပဵၼ်ၸိူင်ႉၼႆၼႆႉ မၼ်းၼၼ်ႉယဝ်ႉ လူဝ်ႇႁဵတ်းၸိူင်ႉၼၼ်ၸိူင်ႉၼႆပၼ်မၼ်းယဝ်ႉၼႆ သမ်ႉၵူဝ်တၢႆယူႇၼႃႇ။ မၼ်းပဵၼ်ဢၼတ်ႉတတႄႉၼေႃႈ။ ပေႃးမၼ်းၸဵပ်းၵႂႃႇသဵင်ႈသဵင်ႈ ဢလူဝ်း မိူဝ်ႈလႂ်ၸဵပ်းမၼ်းတေႁၢႆ၊ မိူဝ်ႈလႂ်မၼ်းတေထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆ ဝၼ်းမိူဝ်ႈၼႆႉ ႁွတ်ႈမႃးထိုင် 4 ဝၼ်းယဝ်ႉ။ မၢင်ပွၵ်ႈၵေႃႈ ပေႃးႁဝ်းပေႃးမွင်းဝေးလႃးမၼ်းယဝ်ႉၼႃႇ 4 ဝၼ်းယဝ်ႉၵေႃႈ ပေႃးၼပ်ႉၼိုင်ႈၼပ်ႉသွင်ဢႃႈၼႃႇၼေႃႈ။ ဝၼ်းထူၼ်ႈ 4 တင်းမွၵ်ႈ 6 ဝၼ်းၵေႃႈ ၸမ်လီယဝ်ႉ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ၸမ်မႃးလွႆးလွႆးယဝ်ႉ။ မွင်းမိူဝ်ႈမွင်းဝၼ်းမၼ်းယူႇ ၸိူင်ႉၼႆၵေႃႈမီး။ ဢၼ်ႁဝ်းမွင်းမိူဝ်ႈမွင်းဝၼ်းမၼ်းၵေႃႈ မၼ်းပဵၼ်ဢၼတ်ႉတၼၼ်ႉၼႃႇ၊ မၼ်းတိုၵ်ႉပဵၼ်ဢတ်ႉတယူႇ။ ဢၼ်ၼႆႉၵေႃႈ ဢတ်ႉတလႄႈ ဢၼတ်ႉတၵေႃႈ မၼ်းတိုၵ်ႉၼႃႇ ပေႃးႁဝ်းမေႃဝူၼ်ႉမေႃပွင်ႇၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁိုဝ်ထမ်းမီးၼႆၵေႃႈ ႁိုဝ်ႁဝ်းပေႃးႁၼ်ထမ်းၸႂ်ႈၼႆၵေႃႈ ႁိုဝ်ႁဝ်းပေႃးႁူႉ ထမ်းမီးႁၼ်ၼႆႉ ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်း၊ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃးပုတ်ႉထၸဝ်ႈ။ ပေႃးႁၼ်ထမ်းၵေႃႈ ႁၼ်ၽြႃးပုတ်ႉထၸဝ်ႈ၊ ပေႃးႁၼ်တုၵ်ႉၶၵေႃႈ ပွင်ႇဝႃႈႁၼ်ၽြႃးပုတ်ႉထၸဝ်ႈ။ ထမ်းလႄႈၽြႃးပုတ်ႉထၸဝ်ႈၼႆႉ ပဵၼ်ဢၼ်လဵဝ်ၵၼ်။ ပေႃးႁဝ်းဢမ်ႇႁၼ်တုၵ်ႉၶ ဢမ်ႇႁၼ်ၸဵပ်းၼႆၵေႃႈ ႁဝ်းဢမ်ႇႁၼ်လႆႈ။ ၸင်ႇဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်းၼၼ်ႉၼႃႇ၊ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃးပုတ်ႉထၸဝ်ႈ မိူၼ်ၵၼ်သဵင်ႈသဵင်ႈၼင်ႇၵဝ်ႇ။ ၸင်ႇဝႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ် ႁၼ်တုၵ်ႉၶ၊ ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းႁဵတ်ႇၸဵပ်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်းႁဵတ်ႇတုၵ်ႉၶၼၼ်ႉ သမ်ႉပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ်။ ႁဵတ်ႇသုၶၼၼ်ႉ သမ်ႉပဵၼ်သင်၊ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း၊ ၽိုၵ်းၸိူင်ႉၼႆၵႂႃႇ ၸၢင်ႈၸိူင်ႉၼႆၵႂႃႇတိၵ်းတိၵ်း။ ၵမ်းပေႃးယဝ်ႉ ပၢင်တြႃးႁဝ်း ပေႃးႁဝ်းယဝ်ႉထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃး ၵွပ်ႈပိူဝ်ႈဝၼ်းမိူဝ်ႈၼႆႉ ပဵၼ်ဝၼ်းသိၼ်ၼႆၵေႃႈ ၵမ်းႁဝ်းတေလႆႈဢွၼ်ၵၼ်ၸႅတ်ႈတြႃး ဝၼ်းသိၼ်မိူဝ်ႈၼႆႉ ၵေႃႈႁၢင်ႈႁႅၼ်းဝႆႉလီလီ ၶတ်းၸႂ်ႁဵတ်းႁင်းၽႂ်ႁင်းမၼ်း။ ၼႂ်းၸူဝ်ႈဢၼ်ႁဝ်းၵေႃႈ ဝေးလႃးၶၢဝ်းယၢမ်းႁဝ်းၵေႃႈ ၸမ်မႃးလွႆးလွႆးယဝ်ႉလႄႈ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီး ႁႂ်ႈပေႃးႁၼ်ထမ်းၸႂ် ႁႂ်ႈႁဝ်းပေႃးႁူႉ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆးပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ပေႃးပဵင်းပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။